ၵႅၼ်ႇ ပီႈၶုၼ်ၶီႈ လူမ်ႉၵူမ်ႈၼႃႈ ယၢမ်းမိူဝ်ႈၶိုၼ်းလုၵ်ႉ သုမ်းသုၵ်းသုၼ်ႇ ၵႂႃႇတႃႇၽီပေႃးလႆႈ။ သႃႇယႃႇတႄႉ ပဵၼ်ၸိူင်ႉၼႆၵေႃႈ ႁိုဝ်တေႃႇတင်ႈလိူဝ်သဝ်း သဝ်းဝၼ်းၶမ်ႈၶိုၼ်းၶိင်း မီးပုၼ်ႈၽွၼ်းၵၢၼ် မီးပုၼ်ႈၽွၼ်းၵၢၼ်လူင်။ သင်ဝႃႈ ၸိူဝ်းၼွင်ႉလႆႈမႃးႁၼ် ၽွင်းဢၼ်လၢတ်ႈလွႆတၢင်းၸၼ် ၶၢဝ်ႇသၢႆၽွင်းဝၼ်းၼၼ်ႉ ႁဝ်းထၢင်ႇသူၼွင်ႉတႅပ်းယိၼ်း ယၢၵ်ႈယိၼ်းၶႃႈၼေႃႈ။ တူၺ်းလူး ၸိူဝ်းပိူၼ်ႈၶဝ် တီႈတႄႇဝႆႉၵၢၼ်ဝႆႉငၢၼ်း ဢၢင်ႈဢၢၼ်းၶႂ်ႈတဵၵ်းၼမ်လွင်ႈ တွင်ႈသွၼ် လေႃႇတူၼ်မျၢတ်ႈၶမ်းၶႃႈ။ ပဵၼ်တႄႉသဝ်းသေၼႂ်းပႃႇယႃႈ ယွမ်ငွမ်တဵၼ်ႇမျၢပ်ႈၶူဝ်လိူဝ် ၽွင်းမိူဝ်ႈသူၶိုၼ်ႈၵျွင်း ထပ်ႉလွင်ႈယဝ်ႉႁဝ်း တိူင်ႇသႃႇထုၸွမ်းမႃး။ ပႃးႁူဝ်ပဵၼ်ၸိူင်ႉႁိုဝ်ၵေႃႈ တိူင်ႇတႃႇမၼ်း ႁွတ်ႈဝၼ်းၼိုင်ႈမႃးတႄႉ တေလႆႈၶိုၼ်ႈပျေႃႇ သဝ်းလွတ်ႈၵွၼ်ႇၶေႃႈၼႃႇ။ ယၢပ်ႇၼႃႇ ယၢပ်ႇၼႃႇ ၵႆႇၵေႃႈသီႇ ၶၢမ်ႇၵၼ်တႃႇႁဝ်းတႆး။ ယၢပ်ႇၼႃႇ ၵႆႇၵေႃႈသီႇ ၶၢမ်ႇၵၼ်တႃႇႁဝ်းတႆး ဝၢႆးၼႆႉတေလႆႈၶိုၼ်ႈၸၢမ်ႇၼႂ်းၼႃႈၼၼ်ႉႁေႃႈ ဝၢႆးၼႆႉတေလႆႈၶိုၼ်ႈၸၢမ်ႇၼႂ်းၼႃႈၼၼ်ႉႁေႃႈယူႇ ၼေႃႈ။ ပေႃးဝႃႈ ပၢၼ်ၵေႃႇသၢင်ႈ ဢၼ်ဝႃႈၼၼ်ႉသမ်ႉ ၶဝ်ၶဝ်မီးၶေႃႈၵႂၢမ်းသင်ထိုင် ပီႈၼွင်ႉၼွင်ႉပီႈႁဝ်းၶဝ် သမ်ႉပဵၼ်ၸိူင်ႉၼႆၶႃႈဢေႃႈ။ ပေႃးဝႃႈ ၸၢတ်ႈပၢၼ်ႁဵတ်းၵၢၼ်လၢႆဝၼ်း ပေႃးၵၢၼ်ၼၼ်ႉ တၼ်းသမ်ႇယႃႇ ပိူၼ်ႈလႃႇလဵၼ်ႈႁိုတ်ႉၼႃႇလၢႆ။ မၢင်ပွၵ်ႈမၢင်ထႃႈ ႁဵတ်းၵႂႃႇယဝ်ႉယဝ်ႉ ၶဝ်ၸဝ်ႈမီးယႃႇႁဵတ်းထႅင်ႈမႂ်ႇမႂ်ႇ ထႃႈလႃႇသႂ်ႇႁဝ်း ထၢၼ်ႈပေႃးဢၢႆ။ ပၢႆသမ်ႉၶိုၼ်း ၸႂ်ထုၵ်ႇၸႂ်မီး သမ်ႉၼႆဝႃႈ ႁဝ်းၶၢၼ်ႉဢိူၼ်ႈဢိူဝ်ႈ ဢၢႆငိူဝ်ႈဢၢႆငဝ်း ၵူၼ်းတၢင်ႇတၢဝ်းမဵဝ်း ၸၢတ်ႈတႆး ယွၼ်ႉၽၢၼ်ႇမိူင်း ၼႆႉၽၢၼ်ႇၼႃႈမိူင်း။ မၢင်ဢဝ်ပွၵ်ႈၶႅၼ်းၼႃႇ ၼႂ်းပႃႇလႅတ်ႇၶႅၼ်ႇလိၼ် ၵႅၼ်ႇၸႂ်ၶုၼ်ဝဵင်းတီႈၽဵဝ်ႈ မဵဝ်းလုၵ်ႈၵိၼ်သၢင်ႁဝ်း ႁၢင်ႈပေႃးဢမ်ႇႁၼ် မိူင်းပွင်ထိူင်း။ ၸိူင်ႉၸၢတ်ႈပၢၼ်လုၵ်ႈလၢၼ်ပီႈၼွင်ႉႁဝ်းၼႆႉ မၼ်းမဝ်ႇတေႃႇတေႃႇ ၶၢၼ်းပျေႃႇသူလႄႈႁဝ်း ၶဝ်မီးတီႈၼႂ်းတွၼ်ႈလွၵ်ႈလႂ် ၶၢၼ်းပျေႃႇသူလႄႈႁဝ်း ၶဝ်မီးတီႈၼႂ်းတွၼ်ႈလွၵ်ႈလႂ်လႃႇၼႆ လႃႇၼႆၼေႃႈ။ သင်ဝႃႈမၢင်ၼိူဝ်မၢင်လႂ် တႃပေႃးလဵၼ်ႈလၢႆ ၵမ်ႈဝႃႈတၵ်းသၢႆ ၵမ်ႈဝႃႈၼွၵ်ႈပုၼ်ႉ ပေႃးသႃႇသုၼ်ႇႁုၼ်ႇ မၢင်မိူဝ်ႈၺႃးပုၼ်ႉၵူမ်ႈမိုဝ်း ဢလိုဝ်ႈ ဢလိုဝ်ႈ ပႄႉယူႇယၢပ်ႇၶၢၼ်တုၵ်ႉသႂ်လွင်ႈ။ မၢင်တီႈပိူၼ်ႈလွၵ်ႇ မၢင်ၶွၵ်ႈပိူၼ်ႈဢမ်ႇၸၢႆႇပၼ်ၵႃႈႁႅင်း ထႅင်ႈႁဵတ်းၵႅင်ႈထူဝ်း ၸႅင်ႈတမ်းရူတ်ႇမႃးၸႅတ်ႈထတ်းၼႃႇဝႃႈ။ ႁႂ်ႈၵေႃႉလႂ်ၵေႃႈ ၶီႈယၢမ်ႈၺႃး ပိူၼ်ႈမႃးတီႉယွပ်းတီႈၼႂ်း သုမ်ႉဢွပ်ႇၵၢင်လဵၵ်း ၽိူၵ်ႇတူၵ်းၶွၵ်ႈၵွင်မိူင်း။ ၵမ်းၼၼ်ႉ ပေႃႈၵေႃႈၽၢတ်ႇလုၵ်ႈ လုၵ်ႈၵေႃႈၽၢတ်ႇမေး ၼႂ်းၵႄႈတမ်းရူတ်ႇ ပိူၼ်ႈတူတ်ႇႁွင်ႉဢဝ်ယိုတ်းသႂ်ႇၶွၵ်ႈ မၢင်ပွၵ်ႈ ပေႃးလႆႈႁႃၵူႈငိုၼ်း ပိူၼ်ႈၶိုၼ်းထုတ်ႇဢွၵ်ႇထွင်ႇ ၽွင်ႈၼမ်ႉတႃလႆယၢမ်းဢိူင်ႇ။ ၶိူင်ႈဢႃႇဝူၼ်ႉတူၺ်းလူ မၢင်ပွၵ်ႈ ၸွၵ်းလႅၼ်ႈပႅၼ်ႇၶၢမ်ႈမိူင်းႁွင်ႈၶူး ၶဝ်ႈၸူးတီႈၼႂ်းၵႄႈယုမ်ႇမႃးယွမ် ငွမ်ပၢႆႈမႅပ်ႈ မႃးပႅပ်ႉၸွမ်ႁွင်ႈႁၢမ်ႈ ၶႅပ်ႇႁိမ်းၶၢင်ႈဝဵင်းလူင် ငွမ်ပၢႆႈမႅပ်ႈ ပႅပ်ႉၸွမ်ႁွင်ႈႁၢမ်ႈ ၶႅပ်ႇႁိမ်းၶၢင်ႈဝဵင်းလူင်ၼၼ်ႉဢေႃႈၼေႃႈ။ ၽဝဢၼ်တႆးႁဝ်းလႆႈၶၢမ်ႈၼႃႈ ဢမ်ႇယူႇသႃႇသီႇမိူဝ်ႈ ၵွပ်ႈပိူဝ်ႈဝႃႈလႆႈၽၢႆႇဝၢၼ်ႈယၢၼ်မိူင်း ဝႃႈၼၼ် ပဵၼ်ၸိူင်ႉၼႆတႄႉၼေႃႈ။ မၢင်ပွၵ်ႈသမ်ႉၼၢဝ် မၢင်ပၢၼ်ပေႃးၵၼ် ပေႃးဝၼ်းၶိုၼ်းဝၼ်းၶိုၼ်းဝႃႈ ၼႃႈၽႂ်ပေႃးယူႇ ႁိုဝ်တေႁတ်းၶူဝ်မေႃယင်း ပိူၼ်ႈသမ်ႉလွမ်လွမ်မႃးဝႅင်း ပႂ်ႉသီတီႉယွပ်း မႃးၵွပ်ႈဢမ်ႇလႆႈပွင်ႇၶၢဝ်ႇ ၶၢဝ်ႇၼၼ်ႉပေႃးလႄႇလိုမ်း သိူဝ်ႈၶူဝ်းထူင်ၼႆ။ ႁူင်းဢမုၵ်ႉၸုမ်းၸႃႉႁဝ်း တီႈသဝ်းၵၼ်ၼႂ်းၶႅမ်ႉလဵၵ်း ၽိူၵ်ႇၼိူဝ်ၼမ်ႉၼႂ်းၶၢႆ ဝႆႉႁႂ်ႈသုၵ်ႉသၵ်ႉသၼ်ႇသဝ်း မၢင်ၽဝ်ႇမဝ်းၼင်ႈသွင်ႇ ဝႅၼ်လေႃႇႁွင်ႉသႅၼ်ႁႆႈ တၢင်းမႆႈတၢင်းၵႂႃႇ ပၼ်ပိူၼ်ႈယွပ်ႇမႃးတႆး။ သႃႇယႃႇလႄႈ ယိင်းဢႃႇ မိူဝ်ႈၵိၼ်ၶႅၵ်ႇၶၢဝ်ႇ ၸဝ်ႈလႆႈမႃးႁပ်ႉၵိၼ်ၸၢင်ႈမိူင်း ပိူၼ်ႈၼႃႈတၢင်ႇဢိူင်ႇ မၢင်ပွၵ်ႈပေႃးလႆႈမူၵ်းသိူင်ႇ တူဝ်ပႅပ်ႉၸွမ်းမႃးတႂ်ႈယုမ်ႇၼႃႈ မၢင်ပွၵ်ႈပေႃးလႆႈမူၵ်းသိူင်ႇ တူဝ်ပႅပ်ႉၸွမ်းမႃးတႂ်ႈယုမ်ႇၼႃႈ ၵူဝ်ပိူၼ်ႈထူဝ်းၸႅင်ႈတမ်းရူတ်ႇ ၸွမ်းသွၵ်ႈၸွမ်းႁႃၼႆဢေႃႈ ၼႆဢေႃႈၼေႃႈ။ သိုဝ်ႈယၢဝ်းၶၼ်ၶိုၼ်ႈ ၼႃႈၸိုၼ်ႈတႃဝၢၼ်၊ သိုဝ်ႈယၢဝ်းၶၼ်လူင်း ၵိုတ်းသူင်ႇၼႃႈဢူၼ်ႈ၊ သိုဝ်ႈၶဵဝ်ၸၢင်ႈလႆလူမ်း ၸူမ်ၸိုၵ်းပဵၼ်ၵွင်ၼီႈ၊ သိုဝ်ႈယၢဝ်းထၢင်ႇပႅတ်ႇလၢႆ ဝၢႆႇမႃးပိူၼ်ႈၸူမ်ၶႆႈ၊ သိုဝ်ႈၽိတ်းဢမ်ႇသုမ်းလၢႆ ၶိုၼ်ႈၶၢႆပေႃးလႆႈယူႇ။ သိုဝ်ႉၽိတ်းယႃႈမႆႈ ၶႆႈမျၢတ်ႈဢမ်ႇယၢပ်ႇ။ သိုဝ်ႉၶဝ်ႈလႆႈပႃးယေး ဢဝ်မေးလႆႈပႃးလုၵ်ႈၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ တပႄးၼင်ႇပၢတ်ႇၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈမႂ်ႇသုင် ၵူႈၸဝ်ႈၵူႈပႃး သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ် မၼေႃးၵၢမ်ႇ တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵၢမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် မဝ်ႇၵ ၵဵဝ်ႇၸႃး ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ လုၵ်ႈလၢင်းလုၵ်ႈလၢၼ် ႁႂ်ႈလႆႈၸွႆႈၵၼ်သိုပ်ႇသၢၼ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶဝ် ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶဝ် ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶဝ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249။ ပဵၼ်မိူဝ်ႈပွၵ်ႈလိုၼ်းသုတ်းလႄႈ ၵႂၢမ်းႁၵ်ႉထိုင်ၵေႃႉၼွင်ႉ ၶႅၼ်းတေႃႈငိၼ်းသေထွမ်ႇဢဝ်လႄႈ ၼႄပၼ်လွင်ႈၸၢႆးၽိတ်းလႄႈ ၼၢင်းၼွင်ႉတေၸီႉၼႄသင် ၶိုၼ်းၽိုၼ်းဝၼ်းလင် ၸွင်ႇႁၼ်ၸိူင်ႉႁိုဝ် လိုမ်းလႄႈၸင်းလႄႈ ၵေႃႈယွၼ်းၽေးတႃငွႆႈ တေပဵၼ်ၸိူင်ႉၼႆ ၼွၼ်းၶိုၼ်းၵေႃႈဢမ်ႇၽၼ်မႃး ၼွၼ်းၶိုၼ်းၵေႃႈဢမ်ႇၽၼ်မႃး။ ၵၢင်ၸႂ်ၼွင်ႉၼၢင်းယွၼ်းၼၼ်ႉ ၸၢႆးယိၼ်းၸႂ်ၸွမ်းၽိူဝ်ႇပၼ် ဝၢင်းႁႂ်ႈဝႆႉပဵၼ်ပႃႇရမီႇ။ သဵင်ၶူဝ်မိူဝ်ႈဝၼ်းသိုၼ်းၼၼ်ႉ ၵမ်းၼႆႉပဵၼ်မဵတ်ႉၼမ်ႉတႃ ၸဵတ်းတီႈၸဵတ်းယူႇ ႁႂ်ႈပႃးမူတ်းလႆႈ ၸူမ်းလႄႈသိူဝ်းလႄႈ ၵေႃႈယွၼ်းၽေးတႃႇလူၺ်ႈ ဢဝ်ၸႂ်ဝၢင်းပႆ တၢင်းယွၼ်းၼၼ်ႉ ၽုၺ်ႇပၼ်ယဝ်ႉ တၢင်းယွၼ်းၼၼ်ႉ ၽုၺ်ႇပၼ်ယဝ်ႉ။ လိုမ်းလႄႈၸင်းလႄႈ ၵေႃႈယွၼ်းၽေးတႃႇလူၺ်ႈ တေပဵၼ်ၸိူင်ႉၼႆ ၼွၼ်းၶိုၼ်းၵေႃႈဢမ်ႇၽၼ်မႃး ၼွၼ်းၶိုၼ်းၵေႃႈဢမ်ႇၽၼ်မႃး။ သွင်ၶွၼ်ႈယုၵ်ႉတင်းမိုဝ်းလႄႈ ႁဵတ်းပၢၼ်ႇၽိဝ်လိူဝ်ႇလိူဝ်ႇသေ ၸၢႆးပီႈသၢၵ်ႈပၼ်မၢၵ်ႇႁူဝ်ၸႂ် ပၢၼ်ဢွၼ်ၸၢတ်ႈပူၼ်ႉမႃးၼၼ်ႉ မီးဝူတ်ႉသင်ၵေႃႈယဝ်ႉသေ ၸၢတ်ႈၼႆႉၸၢႆးတေ သိုပ်ႇသၢႆတႅၼ်းပၼ် ယိပ်းလႄႈတိုဝ်းလႄႈ ၵေႃႈယွၼ်းၽေးတႃႇလူၺ်ႈ တၢမ်ၸႂ်ၼၢင်းသေ ဝၢင်းတမ်းလႄႈယဵပ်ႇယၼ်လႄႈ ဝၢင်းတမ်းလႄႈယဵပ်ႇယၼ်လႄႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းၼွမ်းမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝႃႉ ၵုမ်ႈၵွမ်ႈၼွမ်းဝႆႈ ယွၼ်းမႂ်ႇသုင်ၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉတႆးထႆး 198 10 သျႄး 10 ထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉၼွင်ႉလႄႈ ပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း လႆႈၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PAN KAO ၶႃႈၼေႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းသေလႄႈ ပဵၼ်ၶူဝ်ငိုၼ်းႁၢဝ်းၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးပႃး ႁႂ်ႈလႆႈၵဵဝ်ႇၸႃး ၸွႆႈၵၼ်သိုပ်ႇသၢၼ်ပိုၼ်ၽႄႈ ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈႁဝ်းၶႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ၽိင်ႈထုင်းတၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ပီႈၸေးဢယေးယႃႇ တၢင်းၵျၢင်ႉလီၵမ်လီ ၶွင်ၸိူဝ်ႉၶိူဝ်းတႆး ၸွမ်းၶႃႈၼေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး တႃႇဝုၼ်ႇပုၼ်ႈၽွၼ်း တၢင်းၼႃႈၾဵတ်ႉပုၵ်ႉ တႆးထႆး 198 ၼဵၵ်းတိတ်းတၢမ်းဢဝ်ၶႃႈၼေႃႈ။ တႆးၵေႃႉတႆးသေ မၼ်းၼမ်ၼႃယဝ်ႉ ပေႃးႁပ်ႉၵေႃႉမႂ်ႇၶဝ်ႈမႃး မၼ်းတေၽိုတ်ႉဢဝ်ၵေႃႉၵဝ်ႇဢွၵ်ႇၵႂႃႇ မၼ်းၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ယႃႇၸႂ်လဵၵ်ႉၶေႃးၶူမ်ၼေႃႈ။ ၼဵၵ်းတိတ်းတၢမ်းသေလႄႈ မွၵ်ႇလၢတ်ႈပၼ်လုၵ်ႈလၢင်းလုၵ်ႈလၢၼ် ဢမ်ႇၼၼ်ၵေႃႈ ၸိူဝ်းၸႃႉယူႇတၢင်ႇဝၢၼ်ႈတၢင်ႇမိူင်း ပေႃးႁဝ်းသွၵ်ႈႁႃပေႃႈၸေးလေးဢမ်ႇလႆႈၼႆၵေႃႈ ႁဝ်းၵေႃႈၼဵၵ်းသႂ်ႇၼႂ်းၵူးၵိူဝ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼဵၵ်းၵႂႃႇ ပေႃႉတူဝ်လိၵ်ႈထႆးၵေႃႈလႆႈ လိၵ်ႈတႆးၵေႃႈလႆႈ။ ပေႃးဝႃႈ ပေႃႈၸေးလေးပၢၼ်ၵဝ်ႇ မၼ်းတေၶိုၼ်ႈမႃးဝႃႈ ႁဝ်းတေထွမ်ႇတၢင်းလႂ် လိူၵ်ႈထွမ်ႇ လိူၵ်ႈယိၼ်း လိူၵ်ႈပိုၼ်ၽႄႈပျႃးၼႄပၼ်ၵၼ်ဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းယဝ်ႉၶႃႈ ႁူပ်ႉထူပ်းၺႃးၵၼ် ဝၼ်းမိူဝ်ႈၼႆႉၵေႃႈ လေႃႇမုၼ်တူၼ်ၸႂ်ပၼ် ၼမ်ႉၵႂၢမ်းတႆးပၢၼ်ၸိၵ်းၵဝ်ႈ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆးႁဝ်းၶႃႈ တေဢမ်ႇလိုမ်း ဢမ်ႇလႆႈပွႆႇပႃႈလင် ပဵၼ်လုၵ်ႈယုၵ်ႉယၵ်ႉယိူဝ်ႈယႃႈ ဢမ်ႇလႆႈပၢႆႈပႅတ်ႈၵႂႃႇတၢင်းၼႃႈသေလႄႈ သၽႃႇဝပၢၼ်ပဵၼ်ၵူၼ်း ယူႇဝၢၼ်ႈလႂ်မိူင်းလႂ် ၸွမ်းၽႃႇသႃႇလႂ် ၼႃႈၵၢၼ်လႂ် တိုၵ်ႉၽၢၼ်ယူႇၼႄႇ တိုၵ်ႉမီးယူႇၼႄႇ လႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးၵိၼ်ဢိူင်ႇ ၼုင်ႈလိူင်ႇ ၼုင်ႈလိူင်ႇ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇယဝ်ႉၼႄႇ ႁႂ်ႈလႆႈပွင်ႇၸႅင်ႈလႅင်း တၢင်းတႄႇငဝ်ႈ မိူဝ်ႈပၢၼ်ပဵၼ်ၵူၼ်းႁဝ်းၼၼ်ႉၼေႃႈ တီႈလႆႈတုၵ်းယွၼ်းၵၼ်မႃး ပၢၼ်ပဵၼ်ၵူၼ်းႁဝ်း မွင်ၵေႃႉမႃး 5 ပီပူၼ်ႉမႃး 10 ပီပူၼ်ႉမႃး 20 ပီပူၼ်ႉမႃး လႆႈႁူပ်ႉထူပ်းၺႃး ဢလူဝ်ႇလူဝ်ႇလူဝ်ႇ ထူၼ်ႈၼေႃႈဝႃႈ ပေႃႈၸေးလေး တၢင်းတုၵ်ႉၶၼႆႉ ထူၼ်ႈၼေႃႈဝႃႈ ပေႃႈၸေးလေး မွင်ဝၼ်းလႆႈၵိၼ်ၶဝ်ႈတႃလဵဝ် ပေႃႈၸေးလေး မွင်လိူၼ်ၼႆႉ ၼုင်ႈၶူဝ်းလဵင်းၸုမ်ႇလဵဝ်ၶႃႈ ၽၢၼ်ထူၼ်ႈတင်းၽူဝ်တင်းမေးၶႃႈ ၼၼ်ႉၼေႃႈ။ ၵူၺ်းၼႃႇဝႃႈ တၢင်းသတ်ႉထႃႇ ၸေႇတၼႃႇ ၸိူမ်ႈၽိူၵ်ႇၸိုၼ်ႈၶၢဝ်သႂ် ဢၼ်ဝႃႈၼၼ်ႉ ၽူဝ်လႄႈမေး မေးလႄႈၽူဝ် ထုၵ်ႇမေႃပေႃးၵႂၢမ်းၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်လႄႈ ဢမ်ႇပေႉၵိၼ်ၵၼ် ပႅၵ်ႉသမ်ႉဝႃႈ လုၵ်ႈၵေႃႉဝၢၼ်ႈၵေႃႉမိူင်း လုၵ်ႈၵေႃႉပေႃႈၵေႃႉမႄႈ မႃးႁူပ်ႉထူပ်းၺႃးၵၼ်လႄႈ တႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေး တႄႇၼႃႈႁိူၼ်းတႃယေးမႃး မီးလုၵ်ႈလၢင်းၸွမ်းၵၼ်သေတႃႉၼႆၵေႃႈ တုၵ်ႉၶၵေႃႈလႆႈႁူမ်ႈၶီ မီးၵေႃႈလႆႈႁူမ်ႈၸၢမ်ႇ ႁပ်ႉၶၢမ်ႇဢဝ်ၽွၼ်းလီၸွမ်းၵၼ် ႁဵတ်းႁႂ်ႈဝၼ်းမိူဝ်ႈၼႆႉ ပူၼ်ႉမႃးယဝ်ႉ 5 ပီ 10 ပီ 20 ပီ 30 ပီ 40 ပီၵေႃႈ ပဵၼ်ဢၼ်ၽွၼ်းလီၼႃႇ။ ႁဵတ်းႁႂ်ႈဢမ်ႇၵျၢမ်ႇၵၢတ်ႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၵႃႇယ ဝၸီႇ မၼေႃးၵမ်ႇ မူတ်းသႂ်ၸႂ် ၸႅတ်ႈၸၢင်ႇ တၢင်းလႅင်းပၢင်ႇ ၵွပ်ႈပိူဝ်ႈဝႃႈ လႆႈပိုင်ႈဢိင်ဢဝ် ပုတ်ႉထသႃႇသၼႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး တၢင်းၵဵဝ်ႇၸႃးၼၼ်ႉ ထိုင်လႆႈႁိုင်ၵိူင်ႇၼႂ်းမၢႆမီႈဝၢၼ်ႈမိူင်း ထိုင်လႆႈႁိုင်ၵိူင်ႇၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵဵဝ်ႇၸႃးၼၼ်ႉ မီးတၢင်းမၼ်ႈၵိုမ်းယူႇၼႂ်း ဢေႃးဝႃႇတတြႃးတႃႇသေႇ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇၵၼ် တၢင်းပဵၼ်ယူႇမိူဝ်ႈၵၢပ်ႈပၢၼ် တိုၵ်ႉပဵၼ်ၵေႃႇသၢင်ႈ ၵႂၢမ်းတႆးပၢၼ်ၵဝ်ႇ လေႃႇမုၼ်တူၼ်ၸႂ်ပၼ်ၼေႃႈ။ ယဝ်ႉၵေႃႈ လၢႆးႁႆႇၵွင်မွင်း တႃႇဝုၼ်ႇပုၼ်ႈၽွၼ်း ၽိင်ႈထုင်း လွင်ႈႁႆႇလွင်ႈတိုင် ၶိူဝ်းတႆးႁဝ်းၶႃႈ မဝ်ႇၵႃး ၵဵဝ်ႇၸႃးၼမ်ႉၵႂၢမ်း ပုၵ်ႈတီႈၼိုင်ႈမိူဝ်ႈၼႆႉ ၼမ်ႉၵႂၢမ်းၶွင်ပေႃႈထဝ်ႈသၢႆမၢဝ်း ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်းႁဝ်းၶႃႈ ပိူၼ်ႈလပ်းတႃလိုမ်းမိူင်းၵႂႃႇႁဝ်းပႅတ်ႈယဝ်ႉၼေႃႈ။ ၵူၺ်းၼႃႇဝႃႈ ၼမ်ႉၵႂၢမ်း ၸိုဝ်ႈၶႅပ်းၶူၺ်ၵေႃႈဝႃႈ ၵေႃႉယွၼ်းၽႄတၢင်း၊ ၸိုဝ်ႈၵႂၢမ်းၵေႃႈဝႃႈ ၵေႃႉယွၼ်းၽႄတၢင်း။ ပၢၼ်ပဵၼ်ၵူၼ်းႁဝ်းၶႃႈ ႁဝ်းပဵၼ်ၵူၼ်း ဢမ်ႇဝႃႈၸိူဝ်ႉၶိူဝ်းလႂ် ၽႃႇသႃႇလႂ်သေတႃႉၼႆၵေႃႈ ႁဝ်းၶႃႈၼၼ်ႉ မီးလေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ ၼႂ်းၵမ်ႇၽႃႇလေႃးၵ ၵႃႇယ ဝၸီႇ မၼေႃးၵမ်ႇ ပၢၼ်ပဵၼ်ၵူၼ်းႁဝ်းၶႃႈ ႁဝ်းတိုၵ်ႉလဵၵ်ႉတိုၵ်ႉလႅင်ၼႄႇ ပေႃႈမႄႈႁဝ်း လူလွမ်လုမ်းလႃးႁဝ်းလူး ၼင်ႇႁိုဝ်ႁဝ်းၶႃႈ တေလႆႈမီးဢသၢၵ်ႈသၢႆၸႂ်ယႂ်ႇမႃး တိူဝ်းတွၼ်းၵႂႃႇၼႃႈ။ မိူဝ်ႈႁဝ်းၶႃႈပဵၼ်လုၵ်ႈဢွၼ်ႇၶိုၼ်ႈမႃး ၶႂ်ႈၵိၼ်ၶဝ်ႈမုၼ်း မီးၶဵဝ်ႈႁူႉၸၵ်းဢယႃႇၸႃႇယဝ်ႉ မေႃယိပ်းသဝ်ၶဝ်ႈသူပ်းၵေႃႉလဵဝ်ယဝ်ႉ ၵၼ်ႇတေႃးတေႃး မေႃၵိၼ်မေႃၶီႈယဝ်ႉ မေႃၼုင်ႈမေႃဝႆယဝ်ႉ ၸႃႉၸိူဝ်းၼႆႉ ၵၢပ်ႈပၢၼ်ပေႃႈမႄႈတိုၵ်ႉလူလွမ်လုမ်းလႃးယူႇ မၼ်းပဵၼ်ၼင်ႇၼႆၶႃႈ။ ပေႃးပဵၼ်မၢဝ်ႇပဵၼ်သၢဝ်မႃးယဝ်ႉ ၵမ်းၼၼ်ႉၵေႃႈ တၼ်ႇႁႃႇၼႆႉ ၵိလေႇသႃႇၼႆႉ မၼ်းၵေႃႈတေမီးမႃးယဝ်ႉလူး ပၢၼ်ပဵၼ်ၵူၼ်း။ ၵွပ်ႈပိူဝ်ႈႁၢင်ႈၽၢင်မၼ်းယႂ်ႇၶိုၼ်ႈမႃးပဵၼ်မၢဝ်ႇ ႁၢင်ႈၽၢင်မၼ်းယႂ်ႇၶိုၼ်ႈမႃးပဵၼ်သၢဝ် မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵမ်းၼၼ်ႉၵေႃႈ ယိင်းၵေႃႈၶႂ်ႈလႆႈၸၢႆး ၸၢႆးၵေႃႈၵျိူၵ်ႈယိင်း ယိင်းၵေႃႈၵျိူၵ်ႈၸၢႆး ၶိူဝ်းတႆးႁဝ်းၶႃႈ ပိူၼ်ႈထိုင်ႁႂ်ႈဝႃႈ မီးၵၢၼ်တႄႇၼႃႈႁိူၼ်းတႃယေး မီးၵၢၼ်မၼ်ႈၵႅၼ်ႇၵၼ်ဝႆႉ တႄႇၼႃႈႁိူၼ်းၽိတ်ႈမွၵ်ႇလၢတ်ႈပၼ် ဝၢၼ်ႈတႂ်ႈဝၢၼ်ႈၼိူဝ် ပီႈလႄႈၼွင်ႉ ၼွင်ႉလႄႈပီႈ ဝၢၼ်ႈတူၵ်းဝၢၼ်ႈဢွၵ်ႇ မွၵ်ႇလၢတ်ႈပၼ်ၵၼ် ႁႂ်ႈမႃးပွင်ႇၸႅင်ႈလႅင်းဝႃႈ ၸၢႆးၵေႃႉၼႆႉမီးမေးယဝ်ႉၼႃႇ ယိင်းၵေႃႉၼႆႉမီးၽူဝ်ယဝ်ႉၼႃႇ ပိူၼ်ႈမီးပွႆးပၢင်ၶႅၵ်ႇ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူဝ်းၼႃႈ ဝူင်ႈတၢင်းၼႃႈ လိူၼ်တၢင်းၼႃႈ ပီတၢင်းၼႃႈ ၵႂႃႇႁူပ်ႉထူပ်းၺႃးၵၼ် ၼႂ်းၵႄႈၵၢင်ပၢင် ၼႂ်းၵႄႈၵၢင်သဝၢင်ႇပၢင်ပွႆးၼႆႉ ၼႂ်းၵႄႈၵၢင်ၼႃႈၵၢၼ်ၼႃႈငၢၼ်းၼႆႉ မၢဝ်ႇၵေႃႉမႂ်ႇ သၢဝ်ၵေႃႉမႂ်ႇ မႄႈႁၢင်ႉမႄႈမၢႆႈ ထႅင်ႈတၢင်ႇၵေႃႉ တေဢမ်ႇလႆႈမႃးၵူတ်ႉ တေဢမ်ႇလႆႈမႃးၽိတ်းပိူင်ႈႁိူင်းၵိူင်းၵႃႇမေႇသု ၼၼ်ႉ ပိူၼ်ႈထိုင်ႁႂ်ႈမီးပွႆးပၢင်ၶႅၵ်ႇၵၼ်ၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းတေႁူႉဝႃႈ မၼ်းၼႆႉမီးၽူဝ်ယဝ်ႉလူးၼႆ ဢူဝ်ႈ ၵေႃႉၼႆႉမီးမေးယဝ်ႉလူးၼႆ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးတႅပ်းတတ်းၸႂ်ယူႇၸွမ်းၵၼ်မႃးယဝ်ႉ ၵမ်းၼၼ်ႉၵေႃႈ ပေႃးၸၢတ်ႈဢွၼ်ႇလႄႈပၢၼ်ဢွၼ်ႇၼၼ်ႉ ဢမ်ႇလႆႈႁဵတ်းႁၢင်ႈသၢင်ႈပွင်သၢင်ႈၵုသူဝ်ႇၽွၼ်းလီၸွမ်းၵၼ်မႃး မွင်ၵေႃႉၵူၼ်းမေႃႈၶဝ် တမ်းပႆႇတၼ်းလမ်ဢႃႈ ပီႈၼွင်ႉႁဝ်းၶႃႈ။ ပေႃးဢိမ်ႇၸၢၼ်ႇၸင်းၵၼ်ယဝ်ႉ မၼ်းပဵၼ်ၼင်ႇၼႆၶႃႈ။ မွင်ၵေႃႉၵေႃႈဢၢၼ်ႇႁူဝ်လိူၼ် မွင်ၵေႃႉၵေႃႈဢၢၼ်ႇႁူဝ်ပီ မၼ်းပဵၼ်ၼင်ႇၼႆၶႃႈ။ မွင်ၵေႃႉၵေႃႈ ယူႇၸွမ်းၵၼ်မႃးလႆႈပဵၼ် 20 30 ပီ 40 50 ပီ သမ်ႉမႃးယွၼ်းပႅတ်ႈၵၼ်မိူဝ်ႈထဝ်ႈဝႃႈ ၼၼ်ႉမၼ်းၵေႃႈမီးၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵႂၢမ်းပုၵ်ႈၼႆႉ ၵေႃႉယွၼ်းၽႄတၢင်း ၵေႃႉယွၼ်းၽႄလီလီၵေႃႈမီး။ ၵွပ်ႈပိူဝ်ႈသင်လႃႇ မိူဝ်ႈၽွင်းယၢမ်းၽၢႆႇၼိုင်ႈ တူၵ်းတၢင်းလပ်းသိင်ႇၽိတ်း ၵေႃႉၼၼ်ႉၼႃႇ ၵႆႉယွၼ်းၽႄ။ ဢမ်ႇၼၼ် ထႅင်ႈၵေႃႉၼိုင်ႈၵႂႃႇမီးမႂ်ႇထႅင်ႈ မၼ်းၵေႃႈတေမႃးယွၼ်းၽႄထႅင်ႈၵေႃႈမီး။ မွင်ၵေႃႉလၵ်ႉပၢႆႈပႅတ်ႈၵၼ်ၵေႃႈမီး။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၵၢၼ်ပဵၼ်ၵူၼ်းဢၼ်ဝႃႈၼၼ်ႉ ၶိူဝ်းတႆးႁဝ်းၶႃႈ ထိုင်လႆႈၼပ်ႉယမ်ပုတ်ႉထသႃႇသၼႃႇဝႃႈ မီးလိူၼ်မႂ်ႇ မႂ်ႇ 1 ၶမ်ႈ 2 ၶမ်ႈ တေႃႇပေႃးထိုင် 7 မႂ်ႇ လိူၼ်မႂ်ႇ 7 ၶမ်ႈ ပဵၼ်ဝၼ်းၽိတ်ႈ ၵူႈ 7 ဝၼ်း 1 ဝူင်ႈၼႃႇ ပိူၼ်ႈႁႂ်ႈႁဝ်းၶႃႈ ပွင်ၵၢၼ်လီ ၵွင်းမူးၵုသူဝ်ႇၵမ်ႇၸွမ်းၵၼ်ၶႃႈ။ ပိူၼ်ႈမီးဝၼ်းၽိတ်ႈ ၽူဝ်မေး ပိူၼ်ႈၵေႃႈ လူဝ်ႇၶုၵ်းၶူၼ်ႉဝူၼ်ႉယဝ်ႉ။ ၸွင်ႇပႆႇလႆႈဝႆႈၽြႃး ၸွင်ႇပႆႇလႆႈၵျိူဝ်းၸႃး လွင်ႈသွမ်းၼေႃႈ ၸွင်ႇပႆႇလႆႈပွင်ၵၢၼ်လီ ၵွင်းမူးၵုသူဝ်ႇၸွမ်းၵၼ်ၼေႃႈ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ လိူၼ်မႂ်ႇမႃး မႂ်ႇ 8 ၶမ်ႈ လိူၼ်မူၼ်း လွင်ႈ 8 ၶမ်ႈ လိူၼ်လပ်း ၸႃႉၸိူဝ်းၼႆႉ ပိူၼ်ႈႁႂ်ႈႁဝ်းၶႃႈၼၼ်ႉ ၶုၵ်းၶူၼ်ႉဝူၼ်ႉထိုင်ဝႃႈ ၸၢတ်ႈဢွၼ်လႄႈ ပၢၼ်ဢွၼ် ႁဵတ်းႁၢင်ႈသၢင်ႈပွင်ၸွမ်းၵၼ်မႃးယဝ်ႉ ၸၢတ်ႈၼႆႉ ၼင်ႇႁိုဝ်တေၵျိူဝ်းၸႃး လႆႈသိုပ်ႇၵုသူဝ်ႇမႂ်ႇႁဝ်းၶႃႈ ၵႂႃႇဝၼ်းတႃႇမိူဝ်းၼႃႈ။ ပေႃးၸိူင်ႉၼင်ႇၼၼ် ဢယေးယႂ်ႇဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇၵႂၢမ်းပုၵ်ႈၼႆႉၼႆ ဢလူဝ်း ၽႂ်လႂ်လႆႈထွမ်ႇမိူဝ်ႈလႂ်ၵေႃႈ ပဵၼ်ဢေႃးဝႃႇတ တႃႇတီႈတေႁဵတ်းႁႂ်ႈ ဢဵၼ်ႁႅင်းတူဝ်ၸဝ်ႈၵဝ်ႇၼႆႉ ဢဵၼ်ဢၼ်တီႈတေႁၵ်ႉၽူဝ် ဢဵၼ်ဢၼ်တီႈတေႁၵ်ႉမေး ၽူဝ်မေးတေယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် တေပဵၼ်ၸွင်ၽိူၵ်ႇ ထီးငမ်းမူးငမ်း ပၼ်တၢင်းၵတ်းယဵၼ် လုၵ်ႈလၢင်းလုၵ်ႈလၢၼ်ၵႂႃႇၼႃႈ ၼင်ႇႁိုဝ်တေလႆႈပဵၼ်ထဝ်ႈဝၢၼ်ႈထဝ်ႈၼႃး ၼင်ႇႁိုဝ်တၢင်းၵျိူဝ်းၸႃးၼၼ်ႉ တေလႆႈပဵၼ်တီႈတူႉတႅၵ်ႇတႅၵ်ႇၼိုင်ႈ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ် တေလႆႈဢဝ်ပဵၼ်တီႈတႅၵ်ႇတီႈၼိုင်ႈ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ် တေဢမ်ႇႁိူင်းၵိူင်း ၼႂ်းမၢႆမီႈဝၢၼ်ႈမိူင်းလႄႈ ၶေႃႈပိၼ်ႇၸသီႇလႁႃႈပႃး ၼၼ်ႉယဝ်ႉ။ ၵူၼ်းႁဝ်းမၼ်းမီးဢိမ်ႇၶႃႈ ၵူၼ်းႁဝ်းမၼ်းမီးၸၢၼ်ႈလႆႈၶႃႈ။ ပေႃးႁဝ်းဢမ်ႇသိုပ်ႇၵုသူဝ်ႇၵဝ်ႇႁဝ်း ပၢၼ်ဢွၼ်လႆႈႁဵတ်းႁၢင်ႈသၢင်ႈၸွမ်းၵၼ်မႃးဢေႇ ၸၢတ်ႈၼႆႉၵေႃႈ ယူႇၸွမ်းၵၼ် ႁူဝ်ပီၼႄႇ ႁူဝ်လိူၼ်ၼႄႇ ၵႃႈၼၼ်ႉၵူၺ်း။ ၵူၺ်းၼႃႇဝႃႈ ၸၢတ်ႈဢွၼ်လႄႈ ပၢၼ်ဢွၼ်ၵေႃႈ ႁဵတ်းႁၢင်ႈသၢင်ႈၵၼ်မႃး သၢင်ႈၸွမ်းၵၼ်မႃးတင်းၼမ်ယဝ်ႉ ၸၢတ်ႈၼႆႉၵေႃႈ သၢင်ႈၸွမ်းၵၼ်ထႅင်ႈ။ ၽူဝ်ၵႂႃႇၵျွင်း မေးၵေႃႈၵႂႃႇၵျွင်း၊ ၽူဝ်လွင်းသွမ်း မေးၵေႃႈလွင်းသွမ်း၊ ၽူဝ်မေးႁဵတ်းၵၢၼ်ၵုသူဝ်ႇတႃႇသေႇ ၸၵ်းဢဝ်လုၵ်ႈၸုင်ဢဝ်လၢၼ်လႆႈလွင်းသွမ်း ၼႂ်းၶၢဝ်းတၢင်းတီႈမၼ်းပိုတ်ႇၽုၺ်ႇပၼ်ႁဝ်းလႆႈ မၼ်းပဵၼ်ပုၼ်ႈၽွၼ်းလီၶႃႈ။ တႃႇၼႃႈႁိူၼ်းၽႂ်ၼႃႈႁိူၼ်းမၼ်း ၶိုၼ်ႈယႂ်ႇတူဝ်းတွၼ်းၵႂႃႇၼႃႈ ၶႅမ်ႉၼႃႇဢေႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ်ပီႈၼွင်ႉတႆးၼေႃႈ။ ဢမ်ႇၸႂ်ႈလႆႈဝႃႈ တုၵ်ႉၶဢမ်ႇႁူမ်ႈၶီ မီးဢမ်ႇႁူမ်ႈၸၢမ်ႇ မိူဝ်ႈလႂ်မၢၵ်ႈမီးမႃးႁပ်ႉၶၢမ်ႇ ႁုပ်ႈဢဝ်ငိုၼ်းၶမ်း ပၢႆႈပႅတ်ႈၽူဝ် ပၢႆႈပႅတ်ႈမေး ပၢႆႈပႅတ်ႈၼႃႈႁိူၼ်းတႃယေး မၼ်းတိုၵ်ႉမီးယူႇၶႃႈ။ ၸိူဝ်းၸႃႉဢမ်ႇပႆႇပွင်ႇၸႅင်ႈလႅင်းၼႂ်း လွင်ႈဝူတ်ႈၵၢမ်ႇလီလႄႈ ဝူတ်ႈၵၢမ်ႇႁၢႆႉ ၵုသူဝ်ႇပဵၼ်ၼင်ႇႁိုဝ် ဢၵုသူဝ်ႇပဵၼ်ၼင်ႇႁိုဝ် တီႈဢမ်ႇပႆႇပွင်ႇၸႅင်ႈလႅင်းလီ ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ပၼ်ႁႅင်းၸႂ်တေႃႇၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ဢမ်ႇဝႃႈတိုၵ်ႉၵျိူဝ်းၸႃး ၵႅမ်မႃးၶတ်းၸႂ်ယူႇၼႂ်းလူၵ်ႈလေႃးၵုတ်ႉတရၵေႃႈယဝ်ႉ ႁႂ်ႈလီႁႂ်ႈၵျႃႉ ႁႂ်ႈပွင်ႇၸႅင်ႈလႅင်းၼႂ်းဢေႃးဝႃႇတတြႃးၵႂႃႇၼႃႈ ႁႂ်ႈထွင်ႇပိူင်ပၼ် တၵႃႇၵူၼ်းထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ပုတ်ႉထပရိသၢတ်ႈပႃး ၸိူဝ်းၸၢတ်ႈမီးတၢင်းၵႅမ်မႃးၶတ်းၸႂ်ယူႇၼႂ်းလေႃးၵီႇယ ႁဝ်းၶႃႈၵူၼ်းႁူဝ်လမ် ၵိၼ်ၶဝ်ႈသၢမ်တႃႇ ႁႂ်ႈလႆႈပဵၼ်တၵႃႇလီတၵႃႇမျၢတ်ႈ တၢင်းႁဵတ်းႁၢင်ႈသၢင်ႈပွင် တီႈႁဝ်းၶႃႈၶိုင်ပွင်ၵူႈမိူဝ်ႈၵူႈဝၼ်းၵေႃႈ ႁႂ်ႈမၼ်းဢမ်ႇႁိူင်းၵိူင်းၼႂ်းမၢႆမီႈဝၢၼ်ႈမိူင်း ႁႂ်ႈမၼ်းမၵ်းမၼ်ႈမၼ်ႈၵိုမ်းယူႇၼႂ်းၶေႃႈပိၼ်ႇၸသီႇလႁႃႈပႃး တၢင်းၵျိူဝ်းၸႃးႁဝ်းၼၼ်ႉ ပႃႇၼႃႇတိပႃႇတႃႇ ႁဝ်းဢမ်ႇလႆႈႁႅမ်ငႅၼ်းတေႃႇၽႂ်လႂ် တီႈမီးဢသၢၵ်ႈသၢႆၸႂ်ၵေႃႈယဝ်ႉ ဢမ်ႇဝႃႈသတ်းတိရိတ်ႉသၢၼ်ႇၵေႃႈယဝ်ႉ ၵူၼ်းၵေႃႈယဝ်ႉ ၼင်ႈပၢတ်ႈၼိုင်ႈ တေလႆႈပဵၼ်တီႈၵူၼ်း ဢမ်ႇႁႅမ်ငႅၼ်းတေႃႇၵၼ် ဢမ်ႇထုပ်ႉဢမ်ႇပေႃႉ ဢမ်ႇပိတ်းဢမ်ႇပေႃႉ ဢမ်ႇႁႅမ်ငႅၼ်းဢသၢၵ်ႈသၢႆၸႂ်တေႃႇၵၼ် ဢတိၼ်ႇၼႃႇတႃႇၼႃႇ ဢမ်ႇလၵ်ႉဢဝ်ၶူဝ်းလဵင်း မၢပ်ႇမႂ်ႇဢဝ်ၶွင်ၽႂ်လႂ် ၵႃႇမေႇသု ဢမ်ႇၵူတ်ႉဢဝ်ၸူႉႁၵ်ႉၵေႃႉတမ်းၸႂ် ၵူတ်ႉၽူဝ်ၵူတ်ႉမေးတေႃႇၵၼ် မုသႃႇဝႃႇတ ဢမ်ႇၸႂ်ႉဝႃႇၸႃႇၼမ်ႉၵႂၢမ်း သေႃႉသူၼ်းႁႂ်ႈပိူၼ်ႈတႅၵ်ႇယၢႆႈယုင်ႈယၢႆႈပႅတ်ႉလႅၼ် ႁႂ်ႈပိူၼ်ႈလႆႈလူႉသုမ်းၼၼ်ႉၼေႃႈ။ ၼႆႉ ၶေႃႈတီႈသီႇ။ ၶေႃႈတီႈႁႃႈ သုရႃႇမေႇရယ ဢီႈသင်မဝ်း ၵူႈသမ်ႇၵူႈလွင်ႈ သုရႃႇပီႇယႃႇ ၼမ်ႉမဝ်း သီႇရိမေႃႇယႃႇယဝ်ႉ ပေႃးႁဝ်းဢမ်ႇယုင်ႈၵဵဝ်ႇယဝ်ႉ ပၢၼ်ပဵၼ်ၵူၼ်း ၵႃႇယ ဝၸီႇ မၼေႃးၵမ်ႇ တေမူတ်းသႂ် ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁဝ်းႁဵတ်းႁၢင်ႈသၢင်ႈပွင် ႁဝ်းတေလႆႈၸႂ်ႉၸၢမ်ႁပ်ႉၶၢမ်ႇ ၸၢတ်ႈၼႆႉၸၢတ်ႈၼႃႈၶႃႈ။ ပၼ်ႁႅင်းၸႂ်ဢေႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ် ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ မွင်တီႈမွင်တၢင်းၵေႃႈ တိုၵ်ႉတူၵ်းတၢင်းလပ်းသိင်ႇၽိတ်း မွင်ၵေႃႉမိူဝ်ႈဢွၼ်တၢင်းၵေႃႈ မိူဝ်ႈၽူႈယႂ်ႇၵူၼ်းလူင်ၼႆႉ ပေႃႈမႄႈၼႆႉ သင်ႇသွၼ်သုင်းမႃးပၼ် ၵေႃႈဢမ်ႇထွမ်ႇၶႃႈ။ ၵဝ်ၶႅၼ်ႇလူး ၵဝ်လဝ်းလူး ၵဝ်လီလူး ၵဝ်ႁၢင်ႈလီလူး ၵဝ်တေၵႂႃႇတၢင်းၼႃႈ ၵဝ်တေလႆႈၽူဝ်သထေး ၵဝ်တေလႆႈမေးသထေး ႁဵတ်းၵႂႃႇႁဵတ်းမႃး ၵႂႃႇတၢင်းၼႃႈ ၺႃးတၢင်းတိုၵ်းတၢင်းတၼ်ၼႆလႄႈ တေပဵၼ်ပွၵ်ႈတၢင်းလင်ၵေႃႈ လီဢၢႆဢႃႈ ပီႈၼွင်ႉႁဝ်းၶႃႈ။ လီဢၢႆတေႃႇၼမ်ႉၵႂၢမ်း တေလႆႈလႃႇႁင်းပေႃႈႁင်းမႄႈ တိုပ်ႉတိၼ်သႂ်ႇပေႃႈသႂ်ႇမႄႈ သႂ်ႇပီႈသႂ်ႇၼွင်ႉ သႂ်ႇသြႃႇသမႃးသေလႄႈ ယူႇထၢင်ႇဝႃႈ တူဝ်ၵဝ်ႇတေလႆႈၵႂႃႇတၢင်းၼႃႈလႆႈ ႁဵတ်းၵႂႃႇႁဵတ်းမႃး ၺႃးတၢင်းတိုၵ်းတၢင်းတၼ်ၼႆလႄႈ ပေႃးၸိူင်ႉၼင်ႇၼၼ် ယႃႇပေလီဢၢႆၶႃႈ။ ထွမ်ႇလၢႆးၵၢၼ် လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး တိူင်းပၢင်ႇဢုပ်ႇဢူဝ်းလႆႈ တီႈမၢႆၽူင်းၶၢဝ် ပွတ်ႇၸေႇတီႇပၢၼ်ၵဝ်ႇၶႃႈ။ ၼင်ႇႁိုဝ်ပီႈၼွင်ႉတႆးႁဝ်း တေဢမ်ႇၺႃးတၢင်းတိုၵ်းတၢင်းတၼ်သေလႄႈ ႁႂ်ႈပီႈၼွင်ႉတႆးႁဝ်းၶႃႈၼၼ်ႉ လႆႈမုင်ႈႁၼ်ဝႃႈ ၽၢႆႇၼိုင်ႈၼေႃႈ ၵဝ်ပဵၼ်လုၵ်ႈၵူၼ်းမီးပေႃႈလူးၼႆ ၵဝ်ပဵၼ်လုၵ်ႈၵူၼ်းမီးမႄႈလူးၼႆ ၵဝ်ပဵၼ်ပေႃႈၵူၼ်းလူးၼႆ ၵဝ်ပဵၼ်မႄႈၵူၼ်းလူးၼႆ ၼင်ႇႁိုဝ်တေႁၼ်တၢင်းဢယေးယႂ်ႇၼႆယဝ်ႉ။ ၵဝ်ၵႂႃႇၽၢႆႇသၢႆႉဢမ်ႇလႆႈ ၵဝ်ငွၵ်းၵႂႃႇၽၢႆႇၶႂႃတူၺ်းလူး ၵႂႃႇတၢင်းသၢႆႉလႄႈၶႂႃဢမ်ႇလႆႈၼႆ ဢလူဝ်း ၵဝ်လွင်ႈၸၢမ်းပဵၼ်ပလၢင်တူၺ်းလူး။ မၼ်းတေလႆႈမီးတၢင်းဢွၵ်ႇမၼ်းယူႇတႃႇသေႇ။ ပၼ်ႁႅင်းၸႂ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ယႃႇပေဢဝ် လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ ဢွၼ်ႁူဝ် ထူပ်းတၢင်းမဵဝ်းလဵဝ်သေလႄႈ ပွႆႇပလၢင်ႇပဵၼ်လုၵ်ႈယၵ်ႉယိူဝ်ႈယႃႉ ပၢႆႈပႅတ်ႈၵႂႃႇတၢင်းၼႃႈသေလႄႈ ယႃႇပေလိုမ်းၶႃႈ။ တေႇဝတႃႇ သြႃႇသမႃးၵေႃႈယဝ်ႉ ၽီၵေႃႈယဝ်ႉ တီႈမၼ်းယူႇၼိူဝ်ၵွင်ၵေႃႈ မၼ်းတေႁေႃႈႁဝ်းတူၵ်းငရၢႆးၼႆႉ မၼ်းၵေႃႈယူႇတီႈတၢင်းဝူၼ်ႉတၢင်းႁဵတ်းၶွင်ႁဝ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ တႃႇတီႈတေၵူဝ်းၵႂၢႆႇတႆႈ။ မိူဝ်ႈၼႆႉ ပႆႇလႆႈတဵဝ်းၽႆးၸပ်းတဵၼ်းတႆႈၼေႃႈ။ မိူဝ်ႈၼႆႉ ပဵၼ်ပွၵ်ႈတႃႇႁူး ဝၼ်းပုတ်ႉ တီႈ 14 ၼႂ်းလိူၼ်ႁူၺ်ႇတီႈ 5 ပီႈၼွင်ႉထႆးလႄႈ ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်း တေပဵၼ်လိူၼ် 6 မႃး လိူၼ် 6 လွင်ၶႃႈ။ လိူၼ် 6 လွင် 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်သေတႃႉၼႆၵေႃႈ လိူၼ် 6 ပဵၼ်လိူၼ်ၵူပ်း ပေႃးလပ်း လပ်းၵိၵ်ႈ တေလႆႈလပ်း 15 ၶမ်ႈ တေၵႂႃႇလပ်းႁူပ်ႉထူပ်းၺႃး ၼႂ်းဝၼ်းတၼင်းလႃး ဝၼ်းၸၼ် တီႈ 26 ၼၼ်ႉၶႃႈ။ ၸိူဝ်းၸႃႉပဵၼ်ပီမၢၵ်ႇၶၢမ်ႇ ဝၼ်းမၢၵ်ႇၶၢမ်ႇ ၽူႈမီးၼၢမ်ႇၵၢမ်ႇ ၵဵဝ်ႇၸတႃႇဢူၼ်ပိူဝ်ႉ တႆႈပႅတ်ႈၵၼ် ဝၼ်းတၼင်းလႃး ဝၼ်းၸၼ် တီႈ 26 ပုၼ်ႉၼေႃႈ။ ပၢႆပေႃးလိူၼ် 6 ၼႆႉဢေႃႈ ဢမ်ႇဝႃႈ 6 မႂ်ႇ 6 လွင်ႈ ပဵၼ်လိူၼ်မၢၵ်ႇၶၢမ်ႇ ၶွင်ၵူၼ်းလုၵ်ႈဝၼ်း ပွၵ်ႈတႃႇႁူးလႄႈ သွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းလႄႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းၼွၼ်းတၢင်းသုတ်း ၺႃးသွင်လုၵ်ႈဝၼ်းၼႆႉ။ မိူဝ်ႈၼႆႉ ပွၵ်ႈတႃႇႁူး ဝၼ်းပုတ်ႉ ၶိူဝ်းတႆးႁဝ်းၵေႃႈ ဢမ်ႇလႄႇၵၼ် တႃႇတီႈတေမီးပွႆးမႃႇသႃႇ ပၢင်သွမ်းၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတႃႇႁူး ၶိူဝ်းတႆး ဢမ်ႇလႄႇၵၼ်ၶႃႈ။ မိူဝ်ႈၼႆႉ ပၢႆပေႃး ၼၼ်ႉ ပဵၼ်ဝၼ်းပိၼ်ႈဝၼ်းပၢင် လွင်ႈတႄႇၼႃႈႁိူၼ်း ဢမ်ႇလီႁဵတ်းၶႃႈ။ ပႅၵ်ႉသမ်ႉမႃး လိူၼ် 6 သေတႃႉၼႆၵေႃႈ မၼ်းပဵၼ်ဝၼ်းပႅတ်ႈ ပၢႆပေႃး ၽႂ်ႁဵတ်းၺႃးမိူဝ်ႈၼႆႉ မိူဝ်းၼႃႈတေတူၵ်းတၢင်းလီဢၢႆၶႃႈ။ ပေႃႈမႄႈတူၵ်းတၢင်းလီဢၢႆၼႄႇ ၽၢႆႇၼၢင်းယိင်းတူၵ်းတၢင်းလီဢၢႆၼႄႇ ၽၢႆႇၵူၼ်းၸၢႆးတူၵ်းတၢင်းလီဢၢႆၼႄႇ ၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ မၢင်ၵေႃႉ မၼ်းၵႅၼ်ႇၵၼ်ယဝ်ႉ ၶိၼ်းၵၼ်ယဝ်ႉမႃး ႁဵတ်းႁႂ်ႈလီဢၢႆတေႃႇၵူၼ်းဝၢၼ်ႈၵူၼ်းမိူင်း ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇ ဢေႃႈ။ မႂ်ႇသုင်ဝႃႈႁိုဝ်ၶႃႈလႃႇ။ ဢေႃႈ ယူႇတၢင်းလႂ်။ ဢေႃႈ ယူႇတၢင်းသၼ်ၵမ်ႇပႅင်ၼႆႉဢေႃႈ။ ယိၼ်းလီၸူမ်းၸွမ်း ယူႇလီမၢၵ်ႈမီး ႁဵတ်းတေႃႇၵေႃႈမၢၼ်ႇၼႃႇ။ ဢေႃႈ ၼၼ်ႉၶႃႈ။ ဢေႃႈ လႆႈဢဝ်တဵၼ်းပေႃႈႁဝ်းမႃးတႆႈလီၼႃႇၶႃႈပေႃႈ။ ၽုၵ်ႇၸွတ်ႇတီႈလႂ်လႃႇ။ ဢေႃႈ တီႈဝတ်ႉထၢတ်ႈသိင်ဢေႃႈ။ လႆႈ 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 ယူႇလီမၢၵ်ႈမီး ႁႂ်ႈလႆႈၵူဝ်းၵႆႇတႆႈတႃႇသေႇသေႇၼႃႇ။ ဢေႃႈ ဢေႃႈ။ မႂ်ႇသုင်ၼႃႇလုၵ်ႈ ယိၼ်းလီ။ ဢေႃႈၶႃႈ။ ယဝ်ႉၵေႃႈ ပၢႆပေႃးဝၼ်းမိူဝ်ႈၼႆႉၶႃႈ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်ႈႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း မုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၶုၼ်ၼၢင်း ဢမ်ႇလီတေၸႃႉ ဢၢပ်ႈဢႃႇၼႃႇ လႅၵ်ႈလၢႆႈဢႃႇၼႃႇလႄႈ ဢွၵ်ႇတိုၵ်းဢွၵ်ႇယိုဝ်း တေလႆႈလူႉသုမ်း လွင်ႈၼႆႉဢမ်ႇလီႁဵတ်းၶႃႈ။ ၽီၵိၼ်ၵႂၢႆးဢေႃႈ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ။ ၼၼ်ႉ ပၢႆပေႃးပဵၼ်ဝၼ်းမႁႃႇသလေႃးၵ ၸိုဝ်ႈဝႃႈ ဢဝ်ၼၢင်းယိင်းငိူဝ်ႈမႃးပဵၼ်မေး ဢမ်ႇလီတေၸႃႉၵႂႃႇပဵၼ်မေးၽႂ်ၶႃႈ။ ဢဝ်ၼၢင်းယိင်းယၢမ်းမိူဝ်ႈၼႆႉ မီးၶႃႈ ၵူၼ်းၸၢႆးတုၵ်ႉၶ။ ပီႈၼွင်ႉႁဝ်းၶႃႈ မၼ်းတၢၼ်ႇလီႁဵတ်းဢၼ်ၼၼ်ႉ မၼ်းၵေႃႈဢမ်ႇႁဵတ်း၊ မၼ်းတၢၼ်ႇလီဝူၼ်ႉဢၼ်ၼၼ်ႉ မၼ်းၵေႃႈဢမ်ႇဝူၼ်ႉ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢဝ်ငိုၼ်းၶမ်းမႃးပၼ်ၵေႃႈ ၵိၼ်ဝူၺ်ႇၸၢႆႇဝူၺ်ႇဝႃႈ ႁိူၼ်းယေးပေႃးဢမ်ႇပတ်ႉပဵဝ်ႇ ၼၼ်ႉၼေႃႈ ပိူၼ်ႈႁွင်ႉဝႃႈ လႆႈၼၢင်းယိင်းငိူဝ်ႈ မၼ်းပဵၼ်ၼင်ႇၼႆၶႃႈ။ ၶိူဝ်းတႆးႁဝ်း ပိူၼ်ႈထိုင်ဢမ်ႇလႄႇၵၼ် တႄႇၼႃႈႁိူၼ်းၺႃး ဝၼ်းမႁႃႇသလေႃးၵ ဢဝ်ၼၢင်းယိင်းငိူဝ်ႈ မႃးပဵၼ်မေး မၼ်းပဵၼ်ၼင်ႇၼႆၶႃႈ။ မၼ်းၵႆႉပၼ်တၢင်းယၢပ်ႇၽိုတ်ႇၵၼ် တင်းသွင်ၽၢႆႇသွင်ၽၢႆႇ။ ပၢႆပေႃးမိူဝ်ႈၼႆႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ်ႇ ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး။ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ငိူင်ႉဝႄႈ ဝၼ်းပႅတ်ႈၶွင်ဝူင်ႈဝၼ်းလိူၼ် ၼႂ်းလိူၼ်တင်း 12 ႁူၺ်ႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၸိူဝ်းၸႃႉ ပီႈၼွင်ႉႁဝ်းၶႃႈ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႆႇတႆႈ တီႈလႆႈၵႂႃႇပူႇၸေႃႇတီႈၵျွင်း ဝဵင်းၵဵင်းမႆႇ ၵႂၢင်ႈယႂ်ႇ တၢၼ်ႈလႂ် ပူႇၸေႃႇၵူဝ်းၵႆႇလႆႈတီႈလဵဝ်။ ပေႃးပဵၼ်တီႈၵျွင်းၵေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇ လႄႈ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉၶႃႈ။ ပီႈၼွင်ႉတၢင်းႁၢင်လူင်ဢေႃႈ ပီႈၼွင်ႉတၢင်းဝၢၼ်ႈသၼ်ပူလူၺ်း ပီႈၼွင်ႉဢိူင်ႇၼွင်ၵႅဝ်ႈ တူင်ႇဝဵင်းၸႄႈဝဵင်းႁၢင်လူင် ၸႄႈတွၼ်ႈၵဵင်းမႆႇ ၵႂႃႇပူႇၸေႃႇတီႈလႆႈ ၵႂႃႇပူႇၸေႃႇလႆႈတီႈသႅင်ႇမႃးလႆးသမုၼ်ၽႆး တီႈဝၢၼ်ႈသၼ်ပူလူၺ်း ၼႃႈၵျွင်းသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵင်ႇၶမ်း တီႈပိူၼ်ႈႁပ်ႉၵိၼ်ၸၢင်ႈ ယဵပ်ႉၶူဝ်းတႆး တီႈပိူၼ်ႈၶၢႆၶူဝ်းတႆး ၼႃႈၵျွင်းသီသုၽၼ်း ၸမ်ၸမ်ၵၼ်ၼၼ်ႉၼႃႇၶႃႈ တီႈပိူၼ်ႈမီးၶူဝ်းလူႇပႃး လၢၼ်ႉမႃးလႆးသမုၼ်ၽႆး ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႇ ပူႇၸေႃႇၵူဝ်းၵႆႇလႆႈ ၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃမႃႉတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်ႉသၼ်ပႃႇတွင်ႇ မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တၢင်းၸွမ်တွင်ႉ တၢင်းလွႆတဝ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉတေတႆႈဢဝ်ၸူၵ်ႈဢဝ်လၢပ်ႈၵၼ် တႆႈႁူမ်ၸူမ်းႁပ်ႉတွၼ်ႈ ငိုၼ်းၶမ်းပီႈၸေး ၶဝ်ႈႁိူၼ်းၶဝ်ႈယေး ၽူဝ်မေးတႆႈႁူမ်ႁွမ်းပွင်ၵၼ် ၼင်ႇႁိုဝ်တေထုၵ်ႇမေႃပေႃးၵႂၢမ်း ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၵႂႃႇၼႃႈ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေယူႇတီႈလႂ်ၵေႃႈယဝ်ႉ ပဵၼ်မုၵ်ႉပဵၼ်ၵေႃ ပဵၼ်ႁေႃပဵၼ်ႁိူၼ်း တၢင်းႁိူဝ်ႈႁိူင်းပိုင်ႈသႂ် သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ ဝၼ်းၵျႃႇသပတေး ဝၼ်းၽတ်း တီႈ 15 ၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈ ၵၢင်ၼႂ်လႆႈ ၵၢင်ၶမ်ႈလီ ပၢႆဢမ်ႇပေႃးၸိူဝ်းၸမ်ႉ ယၢမ်ႈမီးၸူၵ်ႈမီးလၢပ်ႈႁေ ပွၵ်ႈၸိူဝ်းၸႃႉ ႁွမ်သိမ်းငိုၼ်းၶမ်း လႆႈၼမ်လိူင်ႇ တိူင်ႇၵၢဝ်ႇသူးတွင်းတိူင်ႇ ၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 15 မိူဝ်ႈၽုၵ်ႈၼႆႉ လႆႈလီၼႃႇၶႃႈ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵၢင်ၼႂ်လႆႈ ၵၢင်ၶမ်ႈလီ ၵူဝ်းၵႂႆႇၽႆးၸပ်းတဵၼ်းတႆႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်းၸၢင်ႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် တီႈမိူင်းငၢႆးမီးဢေႃႈၶႃႈၼႃႇ မႃးတီႈဝၢၼ်ႈမႄႈၼ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ဢေႃႈ ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ယူႇၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂႆႇလႆႈတီႈလဵဝ် တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ မႃးပုၵ်ႈၸေႃႇၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႈၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇ ထူဝ်ႇၽူႈ ႁၢင်ဝၢၼ်ႈၵွင်မႆႉႁႆႈ လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပွၵ်ႉ သၼ်ယွမ်သၢမ်ပူးဢေႃႈ မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇတီႈၼၼ်ႈၶႃႈ။ ပေႃးၼႂ်းဝဵင်းဝဵင်းႁႅင်ၵေႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ဢမ်ႇၼၼ် ႁွင်ႈသႅင်ႇဢဵင်းၽိမ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉၵိူတ်ႇဝၼ်းပွၵ်ႉတေႃႇႁူး ဝၼ်းပုတ်ႉၶႃႈ။ ပေႃးပဵၼ်ၵၢင်ဝၼ်းၵေႃႈ ၵိူတ်ႇၺႃးပွၵ်ႉတေႃႇႁူး ဝၼ်းပုတ်ႉၼၼ်ႉ ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၼၼ်ႉပိူၼ်ႈႁွင်ႉပွၵ်ႉတေႃႇႁူးၵၢင်ဝၼ်း။ သီလူတ်ႉလႃးၵႃးၶီႇ ထူင်ပႅၵ်ႉတိူၵ်ႈပႅၵ်ႉ တႃႇတေႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈ ၶိူင်ႈၼုင်ႈၶူဝ်းလဵင်း လႄႉၵၼ်ငိူင်ႉဝႄႈ သီၶွင်ႇသီပိူင်မၢၵ်ႇၸွၵ်း ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႃႉ သီသွမ်ႇထဝ်ႈသွမ်ႇၼုမ်ႇ သီၶမ်းသီၵမ်ႇထဝ်ႈ ၼမ်ႉထႃႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၸွမ်းမႃး တေႁွမ်ပွင်ငိုၼ်းၶမ်းၼမ်လိူင်ႇလႆႈ လႄႉၵၼ်သုင်းသွင်ႇၸႃႉ သီမုၼ်ထဝ်ႈမုၼ်ၼုမ်ႇ သီၵမ်ႇထဝ်ႈ ပေႃးႁႂ်ႈမီးမဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႉၵၼ်သုင်းသွင်ႇၸႃႉ သီၶၢဝ် သီလမ် သီၶဵဝ် သီလိူင်ၼုမ်ႇ ၵူၼ်းပွၵ်ႉတေႃႇႁူးၵၢင်ဝၼ်း ပွၵ်ႉတေႃႇႁူးၵၢင်ၶိုၼ်း ၵႂၢမ်းတႆးႁဝ်းၶႃႈႁွင်ႉဝႃႈ ယႃႇႁူႉ ယႃႇႁူႉ ပွင်ႇဝႃႈပဵၼ်ပွၵ်ႉတေႃႇႁူးၵၢင်ၶိုၼ်း ၵိူတ်ႇဝၼ်းပွၵ်ႉတေႃႇႁူးဝၼ်းပုတ်ႉၼၼ်ႉၼေႃႈ ဢွၼ်တၢင်း 6 မူင်းၵၢင်ၼႂ် ဢၼ်ၼႆႉၽၢၵ်ႇၵၢင်ၼႂ် ၵၢင်ၶမ်ႈ ဝၢႆး 6 မူင်းၵၢင်ၶမ်ႈ ၼၼ်ႉပိူၼ်ႈႁွင်ႉဝႃႈ ပွၵ်ႉတေႃႇႁူးၵၢင်ၶိုၼ်း ၵႂၢမ်းတႆးႁဝ်းၶႃႈႁွင်ႉဝႃႈ ယႃႇႁူႉ ယႃႇႁူႉ ပိူၼ်ႈလႄႉၵၼ်ငိူင်ႉဝႄႈ သီပိူင်မၢၵ်ႇၸွၵ်းလႄႈသီၶမ်း ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႃႉ သီလႅင် သီၼမ်ႉထႃႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၸွမ်းမႃး လႄႉၵၼ်သုင်းသွင်ႇၸႃႉ သီလမ် သီမုၼ်ထဝ်ႈမုၼ်ၼုမ်ႇ ၼမ်ႉထႃႇၼမ်ႉသၵျႃး မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႉၵၼ်သုင်းသွင်ႇၸႃႉ သီၶွင်ႇသီၵမ်ႇထဝ်ႈ သွမ်ႇထဝ်ႈသွမ်ႇၼုမ်ႇ ၼႂ်းပွၵ်ႉတေႃႇႁူးၵၢင်ၶိုၼ်း ယႃႇႁူႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းပၢႆးဢေႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး ဝၢၼ်ႈလၵ်းထႆးမွၵ်ႇ ၸမ်ၽႄထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈဝၢၼ်ႈမွၵ်ႇၸမ်ၽႄ တီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ၊ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပိုင်ႈမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ။ မီးမၢႆၽူင်း ထွႆႇသၢႆမၢႆၽူင်းၶိုၼ်းၵၼ်ၶႃႈ။ ဝဵင်းမိူင်းမႄႈႁွင်ႈသွၼ်ၼေႃႈ ပူႇၸေႃႇၵူဝ်းၵႂၢႆႇလႆႈတီႈသႅင်ႇ တီႈႁိူၼ်းပေႃႈသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းၶုၼ်ယူမ်း ပူႇၸေႃႇၵူဝ်းၵႂၢႆႇလႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းဝဵင်းလမ်းပၢင်း မိူဝ်ႈၽုၵ်ႈတေၵႂႃႇပူႇၸေႃႇတီႈသႅင်ႇမႄႈပႃႈမႃးလီး ၸွင်ႇပိူၼ်ႈၽုၺ်ႇ ပိုတ်ႇၽုၺ်ႇၵူႈဝၼ်းၼေႃႈ။ သႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႈတႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးဢေႃႈ တီႈသႅင်ႇၸၢႆးႁူဝ် ၼၢင်းသီၼူၼ်း ၼၢင်းသီၼူၼ်း ၸၢႆးႁူဝ် ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ပေႃႈၸေးလေး တေလႆႈႁဵတ်းၼင်ႇႁိုဝ်ၶႃႈ။ တႆးၵေႃႉႁဝ်းမၼ်း ၵျၢင်ႉလီၵမ်လီထွမ်ႇ ပေႃႈၸေးလေး ၸဵမ်မိူဝ်ႈမၼ်းတႄႇၶဝ်ႈမိူင်းထႆးမႃး ဢလူဝ်း မိူဝ်ႈလဵဝ်ၽူဝ်မေး ၵႃးပိူၼ်ႈၼႆႉ လႆႈလမ်းမႃး ၶမ်းပိူၼ်ႈ ပေႃးလႆႈသႂ်ႇလႆႈတိုဝ်းၵၼ် တင်းၽူဝ်တင်းမေး ၼၼ်ႉယဝ်ႉ မၼ်းယူႇတီႈဢလၢင်းၵုသူဝ်ႇၵဝ်ႇ တူဝ်ၽႂ်ၸႂ်မၼ်း။ ၵမ်းတေမႃး သိုပ်ႇၽတ်းႁေႃး သပ်းလႅင်းၼႄပၼ်ထႅင်ႈ သျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်းၼမ်တွၼ်း ၸွမ်းၵၼ်ယႂ်ႇယႂ်ႇၼမ်ၼမ် ထွမ်ႇတႄႇငဝ်ႈတေႃႇထိုင်ပၢႆၶႃႈ။ ယွၼ်းတေႃႇမုၼ်တူၼ်ၸႂ်ပၼ်ၼမ်ႉၵႂၢမ်း ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ထႅင်ႈၼိုင်ႈပုၵ်ႈၶႃႈ ၸိုဝ်ႈဝႃႈမဝ်း။ ၵူၼ်းႁဝ်းၼႆႉ မၼ်းတေမဝ်းႁႅင်းလႃႇ၊ မဝ်းႁႃၵိၼ်ႁႃယမ်ႉၼႄႇ၊ မဝ်းႁဵတ်းၵၢၼ်ႁဵတ်းငၢၼ်းၼႄႇ၊ ယိင်းမဝ်းၸၢႆး ၸၢႆးမဝ်းယိင်းယူႇၼႄႇ ပဵၼ်ၼင်ႇႁိုဝ်။ တၢင်းမဝ်းၶွင်ၵူၼ်း ပေႃးဢမ်ႇႁူႉၸၵ်းၵႅတ်ႇလႅၼ် လေႃးၽ တေႃးသ မေႃးႁ တၼ်ႇႁႃ ၵိလေႇသႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ဢမ်ႇမီးတီႈၵူဝ်ယမ် ၼပ်ႉယမ်ၵူဝ်းၵႂၢႆႇ ဢမ်ႇမီးရတၼႃႇၵႅဝ်ႈၸဝ်ႈတင်းသၢမ်ပႃး တၢင်းၵဵဝ်ႇၸႃး ႁဵတ်းႁႂ်ႈၵူၼ်းႁဝ်းၼၼ်ႉ လႆႈတူၵ်းတၢင်းလူႉသုမ်း လႆႈတူၵ်းတၢင်းလပ်းသိင်ႇလႆႈ။ ထွမ်ႇၸွမ်းၵၼ် သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မဝ်း မဝ်းႁၵ်ႉၵေႃႈမဝ်း မဝ်းလဝ်ႈၵေႃႈမဝ်း မဝ်းငိုၼ်းၵေႃႈပဵၼ်မဝ်း ဢၼ်မဝ်းတင်းလူင်ယဝ်ႉ။ တၢင်းႁၵ်ႉၼႆႉ မဝ်းယဝ်ႉၵိၼ်ၸႂ် ဢၼ်တေလိုမ်းမႂ်းတေ မဝ်းလဝ်ႈမဝ်းယဝ်ႉ ၸၢႆးတေမဝ်း။ ငိုၼ်း ငိုၼ်းၼႆႉတႃႇၵူၼ်း ၵူၼ်းလႆႈႁႃငိုၼ်း ၼႂ်းမိူင်းၶူင်းၵၢင်ၼႆႉ ယဝ်ႉငိုၼ်းတင်းလူင်ယဝ်ႉ။ ၵူၼ်းႁဝ်းၼႆႉ လေႃးၽသူၼ်ၸႂ် တႃလမ်တူၺ်းငိုၼ်းလႄႈ မီးယဝ်ႉ မီးယဝ်ႉ သမ်ႉၶႂ်ႈမီး။ ပေႃးဝႃႈၵိူတ်ႇမႃးပဵၼ်ၵူၼ်း တၢင်းႁၵ်ႉၼႆႉ ၵူၼ်းႁဝ်းဝႄႈဢမ်ႇလွတ်ႈ။ ယၢပ်ႇၵွပ်ႈႁၵ်ႉ ၶီၵွပ်ႈႁၵ်ႉ တၢႆၵွပ်ႈႁၵ်ႉ။ ပေႃးဝႃႈၵိူတ်ႇမႃးပဵၼ်ၵူၼ်း ငိုၼ်းတွင်းၼႆႉ ၵူၼ်းႁဝ်းဝႄႈဢမ်ႇလွတ်ႈ။ ယၢပ်ႇၵွပ်ႈငိုၼ်း ၶီၵွပ်ႈငိုၼ်း တၢႆၵွပ်ႈငိုၼ်း။ ၵူၼ်း မဝ်းႁၵ်ႉၵေႃႈၵူၼ်း မဝ်းလဝ်ႈၵေႃႈၵူၼ်း မဝ်းငိုၼ်းၵေႃႈပဵၼ်ၵူၼ်း ပဵၼ်ၵူၼ်းမဝ်းလူင်ယဝ်ႉ။ ၵူၼ်းႁဝ်းၼႆႉ ဢၢၼ်းႁွတ်ႈၼိပ်ႉပၢၼ်ႇ သဵင်လၢတ်ႈၽြႃးၽြႃးယဝ်ႉ မိုဝ်းတႄႉ မိုဝ်းတႄႉယဝ်ႉၼႃႇဢိူဝ်ႈ။ မဝ်း မဝ်းႁၵ်ႉၵေႃႈမဝ်း မဝ်းလဝ်ႈၵေႃႈမဝ်း မဝ်းငိုၼ်းၵေႃႈပဵၼ်မဝ်း ဢၼ်မဝ်းတင်းလူင်ယဝ်ႉ။ တၢင်းႁၵ်ႉၼႆႉ မဝ်းယဝ်ႉၵိၼ်ၸႂ် ဢၼ်တေလိုမ်းမဝ်းၼႆႉတႄႉ မဝ်းလဝ်ႈ မဝ်းလဝ်ႈ ၵဝ်တေမဝ်းယဝ်ႉ။ ငိုၼ်း ငိုၼ်းၼႆႉတႃႇၵူၼ်း ၵူၼ်းလႆႈႁႃငိုၼ်း ၼႂ်းမိူင်းၶူင်းၵၢင်ၼႆႉ ယဝ်ႉငိုၼ်းတင်းလူင်ယဝ်ႉ။ ၵူၼ်းႁဝ်းၼႆႉ လေႃးၽသူၼ်ၸႂ် တႃလမ်တူၺ်းငိုၼ်းလႄႈ မီးယဝ်ႉ မီးယဝ်ႉ သမ်ႉၶႂ်ႈမီး။ ပေႃးဝႃႈၵိူတ်ႇမႃးပဵၼ်ၵူၼ်း တၢင်းႁၵ်ႉၼႆႉ ၵူၼ်းႁဝ်းဝႄႈဢမ်ႇလွတ်ႈ။ ယၢပ်ႇၵွပ်ႈႁၵ်ႉ ၶီ လီၵွပ်ႈႁၵ်ႉ တၢႆၵွပ်ႈႁၵ်ႉ။ ပေႃးဝႃႈ ၵိူတ်ႇမႃးပဵၼ်ၵူၼ်း ငိုၼ်းတွင်းၼႆႉ ၵူၼ်းႁဝ်းဝႄႈဢမ်ႇလွတ်ႈ။ ယၢပ်ႇၵွပ်ႈငိုၼ်း ၶီၵွပ်ႈငိုၼ်း တၢႆၵွပ်ႈငိုၼ်း။ ၵူၼ်းမဝ်းႁၵ်ႉၵေႃႈၵူၼ်း မဝ်းလဝ်ႈၵေႃႈၵူၼ်း မဝ်းငိုၼ်းၵေႃႈပဵၼ်ၵူၼ်း ပဵၼ်ၵူၼ်းမဝ်းလူင်ယဝ်ႉ။ ၵူၼ်းႁဝ်းၼႆႉ ဢၼ်ႁွတ်ႈၼိပ်ႉပၢၼ်ႇ သဵင်လၢတ်ႈၽြႃးၽြႃးယဝ်ႉ မိုဝ်းတႄႉ မိုဝ်းတႄႉယဝ်ႉၼႃႇဢိူဝ်ႈ။ ဢေႃႈၶႃႈ ၸူမ်းၸွမ်းတႄႉတႄႉၶႃႈ ပီႈၼွင်ႉႁဝ်းၶႃႈၼေႃႈ၊ ပီႈၼွင်ႉတၢင်းမႄႈသၢႆ ပီႈၼွင်ႉၵဵင်းႁၢႆး ပီႈၼွင်ႉတၢင်းၵဵင်းလၢဝ် ပုၵ်ႈၸေႃႇမႃးဝႆႉ မိူဝ်ႈၽုၵ်ႈ တေၵူဝ်းၵႆႇ ၽႆးၸပ်းတဵၼ်းတႆႈ ပေႃႈၸေးလေး ႁဝ်းၶႃႈလႆႈမႃးလၢႆပၢတ်ႈယဝ်ႉၶႃႈ။ ႁဝ်းမီးငိုၼ်းမီးၶမ်းၼႆႉ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ပိူၼ်ႈၵေႃႈယုမ်ႇၼေႃႈ ပေႃႈၸေးလေး။ ၸႂ်ႈယဝ်ႉၶႃႈ ၵူၼ်းႁဝ်း ပေႃးဢမ်ႇမီးငိုၼ်းမီးၶမ်း ႁဝ်းတေၵႂႃႇဢုပ်ႇၸွမ်းၽႂ် ၽႂ်ၵေႃႈဢမ်ႇၶႂ်ႈဢုပ်ႇၸွမ်းႁဝ်း ၼၼ်ႉၼေႃႈ။ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႄႈသၢႆတႃႈၶီႈလဵၵ်းၼႆႉ ပုၵ်ႈၸေႃႇၵူဝ်းၵႆႇလႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ပၢႆးဢမ်ႇပေႃးၸိူဝ်းၸႃး ပီႈၼွင်ႉႁဝ်းၶႃႈ လႆႈမၢႆတွင်း ၽယွင်းလႄႈ လပ်းၽွႆးဝႆႉ ထိုင်ယဝ်ႉၶႃႈၼေႃႈ။ ပဵၼ်ၸဝ်ႈၶွင်လႆႈယဝ်ႉ ပုၵ်ႈၸေႃႇမႃးၵူဝ်းၵႆႇလႆႈယဝ်ႉ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉဝၢၼ်လူင် ဝၢၼ်လဵၼ်ၵေႃႈ ၵႂႃႇတီႈဝၢၼ်လူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ပုၵ်ႈၸေႃႇလႆႈတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆးၶႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇယူႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၼ်တၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်းၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈၶႃႈ။ တၢင်းဝဵင်းၶျႆးၵေႃႈ ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇဢေႃႈ ဝဵင်းၵဵင်းႁၢႆးၼႆႉ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ်း ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼႆႉ တၢင်းမိူင်းတႆးလႄႈမိူင်းထႆး ၵျႃႇသပတေး ဝၼ်းၽတ်း တီႈ 15 လိူၼ် 6 လွင်ႈ 4 ၶမ်ႈ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ပဵၼ်ဝၼ်းႁူဝ်ၶဝ်ႈ ပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်း သူးတွင်းတိူင်ႇၵၢဝ်ႇ တေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်လႆႈ ၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ၼင်ႇႁိုဝ်တေလႆႈယူႇၸွမ်း တေႃႇၸူဝ်ႈတေႃႇပၢၼ် လုၵ်ႈလၢၼ် ၼင်ႇႁိုဝ်တေဝႃႈငၢႆႈ ထွမ်ႇၵႂၢမ်းလူင်းဢလၢင်းလွင်ႈလႂ် ၼင်ႇႁိုဝ်ႁဝ်းၶႃႈတေမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇၵႂႃႇၼႃႈ ၼင်ႇႁိုဝ်ႁဝ်းၶႃႈ လႆႈတေႃႇငိုၼ်းၶမ်းၶဝ်ႈၼိုင်ႈၵျၢပ်ႈၼေႃႈ။ မိူဝ်ႈၽုၵ်ႈၼႆႉ လႆႈၽၢၵ်ႇဝႆႉပဵၼ်ႁူဝ်ႁဵင် ႁူဝ်သွင်း ႁူဝ်သႅၼ် ႁူဝ်လၢၼ်ႉၼေႃႈ။ မိူဝ်းၼႃႈ ၼင်ႇႁိုဝ်ငိုၼ်းႁဝ်းၶႃႈၼႆႉ တေလႆႈဢွၵ်ႇၶီႈဢွၵ်ႇမွၵ်ႇဢွၵ်ႇမၢၵ်ႇၵႂႃႇ ဝၼ်းတႃႇမိူဝ်းၼႃႈ။ ဢူဝ်း မိူဝ်ႈၽုၵ်ႈၼႆႉ ဝၼ်းႁူဝ်ၶဝ်ႈ ၶႅမ်ႉၼႃႇ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉၵိူတ်ႇဝၼ်း ပွၵ်ႈတေႃႇႁူးၵၢင်ဝၼ်းၶႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၼႆၸႃႉ ၸိူဝ်းၼႆႉ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ် ပေႃးပဵၼ်ဝၼ်းပွၵ်ႈတေႃႇႁူးၵၢင်ဝၼ်း ပွၵ်ႈတေႃႇႁူးၵၢင်ဝၼ်း ပုတ်ႉၵၢင်ဝၼ်း လႄႇၵၼ်ၵႂႃႇသိုဝ်ႉၺႃး ပွၵ်ႈတေႃႇႁူးၵၢင်ၶိုၼ်းယႃႇႁူႉ ပွၵ်ႈတေႃႇႁူးၵၢင်ၶိုၼ်းယႃႇႁူႉ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႈတေႃႇႁူးၵၢင်ဝၼ်း ဝၼ်းပုတ်ႉၵၢင်ဝၼ်း။ ၵူၺ်းၼႃႇဝႃႈ ၵၢင်ၶိုၼ်းယႃႇႁူႉၼၼ်ႉ ပိူၼ်ႈလႄႇၵၼ်ၵႂႃႇသိုဝ်ႉၸူၵ်ႈလၢပ်ႈ သိုဝ်ႉထီႇထူဝ်းထီႇၺႃး ဝၼ်းၸၼေႇ ဝၼ်းသဝ်ၶႃႈ ပဵၼ်တၢင်းၵျၢင်ႉလီၵမ်လီ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႆႇလႆႈ တီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈထဝ်ႈၵီႉ မႄႈပႃႈၵီႉ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိၵ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပေႃးယူႇတၢင်းမႄႈလိမ်းမႄႈတႅင်ၼႆၵေႃႈ မိူဝ်ႈလဵဝ်ၵႂႃႇပုၵ်ႈၸေႃႇၵူဝ်းၵႂႆႇလႆႈၸမ်ယဝ်ႉၶႃႈ တီႈသႅင်ထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းႁၢင်လူင်ၶႃႈ ဝၢၼ်ႈသၼ်ပူလူၺ်း တၢင်းၼွင်ၵႅဝ်ႈ ၸႃႉၸိူဝ်းၼႆႉၼေႃႈ ၵႂႃႇပုၵ်ႈၸေႃႇတီႈသႅင်မႃးလႆး သမုၼ်ၽႆးၶႃႈ တီႈဝၢၼ်ႈသၼ်ပူလူၺ်း ယူႇၼႃႈၵျွင်းသီသုၽၼ်း ၸမ်ၵၼ်တင်းသႅင်ၼွင်ႉၼၢင်းၶဵမ်ၶမ်း တီႈပိူၼ်ႈယဵပ်ႉၶူဝ်းတႆး ၶၢႆၶူဝ်းတႆး ၵႂႃႇပုၵ်ႈၸေႃႇတီႈသႅင်မႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွင်ႈမုၼ်ထူၼ်ႈၸႂ်ပၼ်ထႅင်ႈပုၵ်ႈၼိုင်ႈၶႃႈ။ ဢူဝ်း ငိုၼ်းသၢမ်ပေႇ သမ်ႉဝႃႈမဝ်းသၢဝ်သထေးဝႃႈ ပိူၼ်ႈႁွင်ႉၼင်ႇႁိုဝ် ပေႃႈၸေးလေး ထွမ်ႇယိၼ်းၸွမ်းၵၼ်ၶႃႈ။ ၵၢမ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်း ၸၢတ်ႈဢွၼ်လႄႈပၢၼ်ဢွၼ် ၽႂ်လႆႈႁဵတ်းသင်သင်ပွင်မႃး ၸၢတ်ႈၼႆႉမႃးၵေႃႈ ဢူဝ်း မွင်ၵေႃႉၵေႃႈ ငိုၼ်းၶမ်း လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်းယူႇတႃႇသေႇ။ မွင်ၵေႃႉၵေႃႈ မိူၼ်ၼင်ႇဝႃႈ ၸၢတ်ႈဢွၼ်လႄႈပၢၼ်ဢွၼ် ဢမ်ႇလႆႈႁဵတ်းႁၢင်ႈသၢင်ႈပွင်မႃး ဢမ်ႇလႆႈၵျိူဝ်းၸႃးႁဵတ်းဝႆႉထႃႈ ၸၢတ်ႈၼႆႉမႃးၵေႃႈ မိူၼ်ၼင်ႇဝႃႈ ပီႈၼွင်ႉႁဝ်းၶႃႈၼေႃႈ ႁႃတႃႇၵိၼ်တႃႇႁႃ တႃႇဢိုပ်းတႃႇၶႃႈ ၼမ်ႉၵႂၢမ်း ငိုၼ်းသၢမ်ပေႇ သမ်ႉၵႂႃႇမဝ်းသၢဝ်သထေးၶႃႈ။ ဝၼ်းတင်းဝၼ်း ယူႇၼင်ႈပႆတၢင်းၵေႃႈႁၼ်မႂ်း၊ ၶိုၼ်းတင်းၶိုၼ်း မိူဝ်ႈၼွၼ်းမိူဝ်ႈလပ်းၵေႃႈႁၼ်မႂ်း။ ၼၢင်းၼၢင်းလဝ်ႈ ၼုမ်ႇၶၢဝ်တူဝ်ငၢမ်း ယွၼ်ႉၸႂ်ၸၢႆး ၸၢႆးႁၵ်ႉမႅၼ်ႈသူယဝ်ႉ။ ပေႃးမိူင်းလႅင်း ၵူမ်ႈပဵၼ်ၸႂ်မဝ်း ၶႂ်ႈႁၼ်မႂ်း တူၺ်းတင်းဝၼ်း ယဵင်ႈတူၺ်းယဵင်ႈငၢမ်းႁၢင်ႈလီယဝ်ႉ။ ၼၢင်းလဝ်ႈလဝ်ႈ ၼုမ်ႇၶၢဝ်ၵေႃႈမႃး ၵႂၢင်ႈၸႂ်ၸၢႆး ၸၢႆးႁၵ်ႉမႅၼ်ႈသူယဝ်ႉ။ တူၺ်းငိုၼ်းၼႂ်းထူင် မီးယူႇသၢမ်ပေႇ ၸၢႆးၶိုၼ်းမဝ်းၸွမ်း လုၵ်ႈသၢဝ်သထေး ၸဵပ်း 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 ၸဵပ်းတီႈၸႂ် ၼွၼ်းၶိုၼ်းၸၢႆးၵေႃႈဢမ်ႇၸၢင်ႈလႃႈ။ မႃးထမ်းမႆႈ သုတ်းၵိၼ်ပၢႆလႅဝ်ၼၼ်ႉၼၵ်းၼႃႇ။ မႃးထမ်းမႆႈ ၶႂ်ႈၵပ်းမႃး။ မႃးထမ်းမႆႈ သုတ်းထၢင်ႇလႅဝ်ႁိူဝ်း မႄႈယွတ်ႈၸၢႆး ထိုင်လိၼ်ၶႂ်ႈၵပ်းမႃး။ ဝၼ်းတင်းဝၼ်း ယူႇၼင်ႈပႆတၢင်းၵေႃႈႁၼ်မႂ်း၊ ၶိုၼ်းတင်းၶိုၼ်း မိူဝ်ႈၼွၼ်းမိူဝ်ႈလပ်းၵေႃႈႁၼ်မႂ်း။ ၼၢင်းၼၢင်းလဝ်ႈ ၼုမ်ႇၶၢဝ်တူဝ်ငၢမ်း ယွၼ်ႉၸႂ်ၸၢႆး ၸၢႆးႁၵ်ႉမႅၼ်ႈသူယဝ်ႉ။ ပေႃးမိူင်းလႅင်း ၵူမ်ႈပဵၼ်ၸႂ်မဝ်း ၶႂ်ႈႁၼ်မႂ်း တူၺ်းတင်းဝၼ်း ယဵင်ႈတူၺ်းယဵင်ႈငၢမ်းႁၢင်ႈလီယဝ်ႉ။ ၼၢင်းၼၢင်းလဝ်ႈ ၼုမ်ႇၶၢဝ်ၵေႃႈမႃး ၵႂၢင်ႈၸႂ်ၸၢႆး ၸၢႆးႁၵ်ႉမႅၼ်ႈသူယဝ်ႉ။ တူၺ်းငိုၼ်းၼႂ်းထူင် မီးယူႇသၢမ်ပေႇ ၸၢႆးၶိုၼ်းမဝ်းၸွမ်း လုၵ်ႈသၢဝ်သထေး ၸဵပ်း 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 ၸဵပ်းတီႈၸႂ် ၼွၼ်းၶိုၼ်းၸၢႆးၵေႃႈဢမ်ႇၸၢင်ႈလႃႈ။ မႃးထမ်းမႆႈ သုတ်းၵိၼ်ပၢႆလႅဝ်ၼၼ်ႉၼၵ်းၼႃႇ။ မႃးထမ်းမႆႈ ၶႂ်ႈၵပ်းမႃး။ မႃးထမ်းမႆႈ သုတ်းထၢင်ႇလႅဝ်ႁိူဝ်း မႄႈယွတ်ႈၸၢႆး ထိုင်လိၼ်ၶႂ်ႈၵပ်းမႃး။ ဢေႃႈၶႃႈ ၸူမ်းတႄႉတႄႉၶႃႈ ပိူၼ်ႈႁႆႈပိူၼ်ႈထိုင် လင်ႇၵႃႇၵပ်ႉပျႃး ၵႂၢမ်း ၵႂၢမ်းပၢၼ်မႂ်ႇ ပိူၼ်ႈလေႃႇမုၼ်တူၼ်ႈၸႂ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေၵႂႃႇတီႈၵျွင်းဝတ်ႉၽြႃးသိင် မႃးတႆႈၵၢင်ၶမ်ႈဢေႃႈ လႆႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈၼေႃႈ။ ပီႈၼွင်ႉမိူင်းတႆးၵေႃႈ တႆးမိူဝ်ႈၽုၵ်ႈၶႃႈၼႃႈ။ ပီႈၼွင်ႉႁဝ်းၶႃႈ ၵၢင်ၼႂ်လႆႈၵၢင်ၶမ်ႈလီ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်ႈ မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ။ ပုၵ်ႈၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵိင်ႇတွင်ႇ ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇလႆႈတီႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႂ်လၢႆး ၵျေႃႇပွၵ်ႉ ၵဝ်ႈဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ သိုဝ်ႉၸူၵ်ႈသိုဝ်ႉလၢပ်ႈ ၵႂႃႇၵႃႉၵႂႃႇၶၢႆ ၺႃးၼႂ်းဝၼ်းၵျႃႇသပတေး ဝၼ်းၽတ်း ပိုၼ်းလႄႈၵၼ် ၼုင်ႈၶူဝ်းလဵင်းႁၢင်ႈၶိူင်ႈ သီလမ် သီၵမ်ႇထဝ်ႈ သွမ်ႇထဝ်ႈ ၼုင်ႈၶူဝ်းလဵင်းသီလႅင်ၼႄႇ သီၶွင်ႇၼႄႇ သီသွမ်ႇၼုမ်ႇၼႄႇ ၸႃႉၸိူဝ်းၼႆႉ သီၶမ်းၼႄႇ သီၶၢဝ် သီၶဵဝ် မူၼ်ႈထဝ်ႈမူၼ်ႈၼုမ်ႇ ႁဵတ်းႁၢင်ႈႁဵတ်းၽၢင် ယဝ်ႉယႃႇၶႄႇၶျႃႇ ပိူၼ်ႈဢဝ်ၶီႈတဝ်ႈၼႂ်းမုၵ်ႉၽႆး တႃဢူဝ်ႈမိုဝ်းသွင်ၽၢႆႇ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပၢႆပေႃးမိူဝ်ႈၽုၵ်ႈၼႆႉ ဢလူဝ်းလူဝ်း ပဵၼ်ဝၼ်းလီဝၼ်းထုၼ်းၵျႃႉ သပတေး ဝၼ်းၽတ်း တီႈ 15 ၼႂ်းလိူၼ်ႁူၺ်ႇတီႈ 5 ပီႈၼွင်ႉထႆးဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ်ႁူၵ်းလွင်ႈ 4 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ပုၼ်ႉၼေႃႈ ယူႇမိူင်းၵလႃးပုၼ်ႉ ၸိုဝ်ႈဝႃႈ ၸေႇတီႇသီမႁႃႇပေႃးထိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယႃႇ ၵူၺ်းၼႃႇဝႃႈ မႃးၵုမ်ၵွမ်းတီႈဝဵင်းၵဵင်းမႆႇလႆႈ ၵေႃႈၵႂႃႇတီႈၵျွင်းၸဵတ်းယွတ်ႈ ဢမ်ႇၼၼ်ၵေႃႈ ၵုမ်ၵွမ်းၼွမ်းဝႆႈ တေႃႇငဝ်ႈမႆႉၺွင်ႇလီ မႆႉၺွင်ႇထွတ်ႈ မႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ ၸိူဝ်းၸႃႉ ဢမ်ႇလီတေၸႃႉႁဵတ်းဢၢင်ႈသၢင်ႈပွင်တႄႉ တၢင်းတီႈဢမ်ႇလီတူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင် ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈၶႃႈဢေႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်းတၢင်းၼမ်ႉ ၽီၵိၼ်ၸၢင်ႉ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉၶႃႈဢေႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆပဵၼ်ပုၼ်ႈၽွၼ်းလီ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်းၶႅမ်ႉၼႃႇဢေႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉသုမ်း ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 21 ၸိုဝ်ႈ မႁႃႇၸရေႃးယၢမ်း ယၢမ်းပဵၼ်မင်ႇၵလႃႇ ယဝ်ႉၵေႃႈ ယုၵ်ႉၸိုဝ်ႈဝႃႈ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ သီႇၸိုဝ်ႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈပေႉၸုင် တဵမ်ထူၼ်ႈၸေႈၸုင် တူဝ်ႈတွၼ်းၵႂႃႇၼႃႈၶၢႆႉ တီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်ၵေႃႈ ၶႅမ်ႉၼႃႇဢေႃႈ။ ပၢႆပေႃးပဵၼ်ဝၼ်းဢမရိသၸူဝ်ႇၵ ၶၢႆၶူဝ်းၵုၼ်ႇၵပ်းသိုပ်ႇ ယွၼ်းတၢင်းၸွႆႈထႅမ် သြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ၽူႈၵွၼ်းဢိူင်ႇ ၽူႈၵွၼ်းၼႃႈဝၢၼ်ႈ ၶႅမ်ႉၼႃႇၶႃႈ။ ပၢင်ဢဝ်လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃးသီႇသူပ်းပႃး ပဵၼ်ဝၼ်းၸေႇယ လွင်ႈၸူၵ်ႈလွင်ႈလၢပ်ႈပႃး ပဵၼ်ဝၼ်းၵုင်ႇယႂ်ႇပႃး ပဵၼ်ဝၼ်းဢႃႇၼႃႇယႂ်ႇပႃးထႅင်ႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈလႆႈလီ သိုဝ်ႉသတ်းလဵင်ႉၵေႃႈလႆႈလီ ငိူင်ႉဝႄႈၸၢင်ႉမဵဝ်းလဵဝ် ပဵၼ်ဝၼ်းႁူဝ်ၶဝ်ႈ တင်းၼုမ်ႇတင်းထဝ်ႈ တေႃႇငိုၼ်းၶမ်းၽၢၵ်ႇဝႆႉၼႂ်းပၢၼ်ငိုၼ်း ၶႅမ်ႉၼႃႇ လူင်းဢလၢင်းၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢမ်ႇ မႃးၵူဝ်းၵႆႇ ၽႆးၸပ်းတဵၼ်းတႆႈ ႁႂ်ႈလႆႈဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း သူးတွင်းထိုင်ၵူဝ်းၵႆႇတႆႈ လႆႈလီၼႃႇၶႃႈ။ ႁဝ်းတၵ်းတေလႆႈဢၵျူဝ်းၼမ်တွၼ်း ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈၶႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ မိူဝ်ႈၼႆႉၶႃႈ ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃယွၼ်းသူးတွင်းထိုင် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၶႂ်ႈမီးၸူၵ်ႈမီးလၢပ်ႈ ႁႂ်ႈလႆႈမီးၸူၵ်ႈမီးလၢပ်ႈ ၶႂ်ႈႁႂ်ႈပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်တမ်းပၼ်သိၼ်ၵေႃႈ ႁႂ်ႈၸဵဝ်းလႆႈႁူပ်ႉထူပ်းထိုၵ်ႇၺႃး ပေႃႈလဵင်ႉမႄႈလဵင်ႉတီႈလီလီ ၼႃႈၵၢၼ်တီႈလီလီ ႁႂ်ႈပိူၼ်ႈမဵတ်ႉတႃႇဢီးလူပၼ်ၽွၼ်းလီသေလႄႈ ဢၢပ်ႈပၼ်ၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ၵၢပ်ႈပၢၼ်ၵူၼ်းဢၼ်ဝႃႈၼၼ်ႉ လႆႈႁဵတ်းႁၢင်ႈသၢင်ႈပွင် ၵုသူဝ်ႇၽွၼ်းလီဝႆႉ တင်းၽူဝ်တင်းမေး ၼႃႈႁိူၼ်းတႃယေး ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး ယူႇလူၺ်ႈၵၼ် တုၵ်ႉၶႁူမ်ႈၶီ မီးႁူမ်ႈၸမ် ႁပ်ႉၶၢမ်ႇၽွၼ်းလီၸွမ်းၵၼ်သေလႄႈ ႁႂ်ႈပီႈၼွင်ႉတႆး လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ဝၢႆႇၵႂႃႇတၢင်းလႂ်ၵေႃႈ ၶႅၼ်းတေႃႈႁႂ်ႈပီႈၼွင်ႉတႆးႁဝ်းၶႃႈ လႆႈသၢင်ႈတႃႇၼ သီႇလ ၽႃႇဝၼႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ လီသေဢွၼ်တွၼ်းသေၵဝ်ႇ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။